မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈဝႃးၵေႃႈ ၸဝ်ႈၸၢင်း တၢင်းၵဵင်းတုင်ၶဝ်ၸဝ်ႈ ၸွႆႈမႃးၼႃႇ ဢမ်ႇလႆႈဢွၵ်ႇလၢႆးၵၢၼ်။ မိူဝ်ႈၼႆႉတႄႉ တူဝ်တၼ်း ဢွၵ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်။ မီးၵူၼ်းထၢမ်မႃး မိူဝ်ႈဝႃးၵႂႃႇလႂ် မိူဝ်ႈဝႃးဢမ်ႇဢွၵ်ႇဢႃႈ မိူဝ်ႈဝႃးပႂ်ႉတူၺ်းတင်းၶမ်ႈမႃးၼႆ မီးၵူၼ်းထၢမ်လၢႆၵေႃႉလၢႆတၢင်း။ ယိၼ်းၸူမ်းၶႃႈ ယိၼ်းၸူမ်းၵူႈၵေႃႉၶႃႈ ယိၼ်းၸူမ်းၵူႈၸဝ်ႈၶႃႈ တီႈပၼ်ဢဵၼ်ပၼ်ႁႅင်း လႆႈပႂ်ႉထွမ်ႇပႂ်ႉတူၺ်း လွင်ႈလၢတ်ႈတူဝ်ၼပ်ႉၼႃႇ လၢတ်ႈလွင်ႈတူဝ်ၼပ်ႉ ဢဝ်လွင်ႈတူဝ်ၼပ်ႉ ဢၼ်ပုၼ်ႈတႃႇတေၸႂ်ႉၼႂ်းမၢႆၸၢၵ်ႈလၢတ်ႈ မႃးဢုပ်ႇမႃးၶႆႈၼႄ ဢထိပ်ႉပႄႇမၼ်း တီႈပွင်ႇမၼ်းၶႃႈၼေႃႈ။ ဢမ်ႇၼၼ်ၵေႃႈ လၢတ်ႈပႃးလွင်ႈၵျၢမ်းပၼ်း ၵျၢမ်းပိုၼ်းလေႃးၵၶႃႈၼေႃႈ ၵၼ်ႇတေႃးၶႃႈ။ ၵျၢမ်းပၼ်း ၵျၢမ်းပိုၼ်းလေႃးၵၼႃႇ ဢၼ်ၼႆႉၵေႃႈ လၢတ်ႈၸွမ်း ၵျၢမ်းပိုၼ်းလေႃးၵၼႃႇၶႃႈၼေႃႈ။ မီးယူႇထႅင်ႈၼမ်ၼႃႇ မီးထႅင်ႈၼမ်တႄႉတႄႉဝႃႈဝႃႈၼႃႇ ၵွႆႈဢဝ်မႃးဢုပ်ႇမႃးလၢတ်ႈၼႃႇ 1 ဝၼ်း 1 ဢိတ်း 1 ဝၼ်း 1 ဢိတ်း။ မိူဝ်ႈၼႆႉၵေႃႈ ဢွၵ်ႇမႃးလၢတ်ႈၼႄ လွင်ႈႁႅင်းတူဝ်ၼပ်ႉ ပုၼ်ႈတႃႇ ပူႇသြႃႇဢုင်းၽႃႉၶဝ်ၼႃႇ ပေႃႈသြႃႇ မႄႈသြႃႇ ပေႃႈမေႃ မႄႈမေႃ ပူႇသြႃႇ တႆႈတဵၼ်းတႆႈဢၢင်း ပူႇသြႃႇ မႄႈသြႃႇ ပေႃႈသြႃႇ တူၺ်းပႄႇတၢင်ႇၵလႃး မေႃၼပ်ႉ မေႃတွၵ်ႇ မေႃႁဵတ်းတဵၼ်းႁဵတ်းဢၢင်းတင်းလၢႆ မိူဝ်ႈၼႆႉ ၶႃႈၵေႃႈဢဝ်လႆႈလူင်းၵႂႃႇလၢတ်ႈၼႄပၼ်ဝႃႈ ႁႂ်ႈပေႃႈသြႃႇ မႄႈသြႃႇၶဝ် ဢၼ်ၸိူဝ်းဢၼ်ႁဵတ်းၵၢၼ်သြႃႇ ႁႃၵိၼ်လဵင်ႉတွင်ႉၼၼ်ႉ ႁႂ်ႈၸၢင်ႈၸွႆႈလႆႈပၼ်လုၵ်ႈၼွင်ႉတပႄးၼႃႇ။ ၵူၼ်းႁဵတ်းသြႃႇၼႆႉ လူဝ်ႇလႆႈမီးၸႂ်ၽိူၵ်ႇၸိုၼ်ႈၶၢဝ်သႂ် လူဝ်ႇလႆႈမီးသိၼ်ထမ်း သိၼ်မၼ်ႈမၼ်ႈ ၵတိသဵတ်ႈၸႃႇမၼ်ႈမၼ်ႈ မီးသမႃႇထိလီလီ မီးဢိၼ်ႇတရေႇလီလီ မီးၵတိသဵတ်ႈၸႃႇလီလီ။ ပေႃးႁဵတ်းဢမ်ႇလီၵေႃႈ တူၵ်းငရၢႆးၼႃႇ တူၵ်းငရၢႆး မိူၼ်ၵူၼ်းတႆႇၽင်ႇမေႃႈၶၢင်ၼၼ်ႉၼႃႇ။ ပေႃးတူၵ်းတၢင်းၼႂ်း တူၵ်းတၢင်းၼႂ်းၵေႃႈ ၺႃးၼမ်ႉမႆႈ၊ ပေႃးတူၵ်းတၢင်းၼွၵ်ႈၵေႃႈ ၺႃးၾႆး။ ၵူၼ်းႁဵတ်းသြႃႇၼႆႉ လူဝ်ႇမီးသိၼ် မီးထမ်း မီးၵတိသဵတ်ႈၸႃႇ၊ လူဝ်ႇမီးပိင်ႇၺႃႇ၊ လူဝ်ႇမီးတၢင်းႁူႉ၊ လူဝ်ႇႁႃတၢင်းႁူႉ၊ လူဝ်ႇလဵပ်ႈႁဵၼ်းတၢင်းႁူႉ။ ဢဝ်တၢင်းႁူႉ ၵူႈမဵဝ်း ၵူႈမဵဝ်း မႃးၸူႉဝႆႉ။ ပေႃးဝႃႈ ပေႃႈမႄႈပီႈၼွင်ႉ မီးတၢင်းယၢပ်ႇၽိုတ်ႇ မႃးယွၼ်းတၢင်းၸွႆႈထႅမ်ၵေႃႈ ႁႂ်ႈလႆႈၸွႆႈပၼ်ၶဝ်လႆႈ ၵူႈပၢႆးပၢႆး ၵူႈမဵဝ်းမဵဝ်းၼၼ်ႉ။ ဢၼ်ၼႆႉၵေႃႈ ၶႃႈဢဝ်လူင်းမိူဝ်ႈၼႆႉၼႆႉ ၸွႆႈပၼ်ပူႇသြႃႇၶဝ်ၸဝ်ႈ ႁႂ်ႈၶဝ်ၸဝ်ႈလႆႈဢဝ်ပဵၼ် ပိင်ႇၺႃႇ ပုၼ်ႈတႃႇၸွႆႈပၼ်တပႄးတပၢၼ်း လုၵ်ႈၼွင်ႉတပႄး။ ပေႃးႁၼ်ပိူၼ်ႈ မီးၼမ်ႇပၢတ်ႈၽူင်းဢမ်ႇလီၼႆၵေႃႈ ႁႂ်ႈပိူၼ်ႈပိၼ်ႇ ယဝ်ႉၵေႃႈ လၢတ်ႈၼႄတီႈပွင်ႇမၼ်း။ ပေႃးသူၸဝ်ႈလပ်းႁူလပ်းတႃ ဢဝ်ငိုၼ်းပိူၼ်ႈတိၵ်းတိၵ်း ပိူၼ်ႈၵိူတ်ႇၽေး လွင်ႈလိူတ်ႇလွင်ႈမႆႈ ပိူၼ်ႈပဵၼ်တွင်ႉၸဵပ်းတွင်ႉၵႅၼ်ႇ ပိူၼ်ႈၺႃးၽေး ၵႃးတမ်လူတ်ႉတမ် ၵႃးပိၼ်ႈလူတ်ႉပိၼ်ႈ ပိူၼ်ႈၽိတ်းၵၼ်မေႃးၵၼ် ၼႃႈႁိူၼ်းဢူၼ်ဢၼ်မေႃးမေး ပိူၼ်ႈဢမ်ႇမႅၼ်ႈၵၼ်ၼႃႇ။ သူသမ်ႉယွၼ်းဢဝ်ငိုၼ်းတိၵ်းတိၵ်းဝႃႈ ဢဝ်မႃးငိုၼ်းၼႄႇ ၵဝ်တႆႈတဵၼ်းၵျူဝ်ႇပၼ်၊ ဢဝ်မႃးငိုၼ်းၼႄႇ ၵဝ်တႆႈတဵၼ်းလၢပ်ႈပၼ်၊ ဢဝ်မႃးငိုၼ်းၼႄႇ ပေႃႈသြႃႇတႆႈပၼ်ၼမ်ႉမၼ်း၊ ဢဝ်မႃးငိုၼ်းၼႄႇ ပေႃႈသြႃႇတႆႈပၼ်ၶီႈၽိုင်ႈ။ ပေႃႈသြႃႇမႄႈသြႃႇ ယွၼ်းဢဝ်ငိုၼ်းတိၵ်းတိၵ်း။ ပေႃးပေႃႈသြႃႇမႄႈသြႃႇ ဢမ်ႇမီးတၢင်းႁူႉ၊ ပေႃးပေႃႈသြႃႇမႄႈသြႃႇႁဝ်းၶဝ် ဢမ်ႇမီးပိင်ႇၺႃႇ ၵေႃႈပဵၼ်ဝူတ်ႈၵဝ်ႇၼႃႇ။ မိူဝ်ႈၶဝ်လႆႈၵႂႃႇၶိုၼ်ႈ မိူင်းတႆးဢႃႈ၊ မိူဝ်ႈၶႃႈယူႇမိူင်းတႆး ၶႃႈလႆႈၵႂႃႇၶိုၼ်ႈ တၢင်းၵႂၢမ်းပုၼ်ႉၼႆႉ ပိူၼ်ႈႁွင်ႉ တမႃးတေႃႇၼႆႉ ၶႃႈလႆႈၵႂႃႇၶိုၼ်ႈ တမႃးတေႃႇ ပယႃႇသေႇ။ မိူဝ်ႈၶႃႈလႆႈၵႂႃႇၶိုၼ်ႈၼၼ်ႉ ၶႃႈလႆႈလဵၼ်တွင်းမႃးၼိုင်ႈဢၼ်ၼႃႇ၊ ၶႃႈလႆႈၶႅပ်းတွင်းမႃးၼိုင်ႈဢၼ်ၼႃႇ တွင်းလမ်ၼႆႉ။ ဢၼ်မႅင်းၼႃႈၵမ်ႇၶဝ်ၼၼ်ႉ ထုၵ်ႇပၼ် လႆႈၵိၼ်ဢီႈယႃ ပယသေ သေႃးတႃႇ သဝၵ်ႉသႃႇ ၸႃႇတိ ၽူဝ်ႇ လႄႇ ၺၢင်း ပႃႇၼု ၵုတ်ႉတရ ၵတ်ႉတရ သင်ႇၶေႇ ၵူႈပီၵူႈပီ ထုၵ်ႇဢဝ်ၼႂ်း တမ်ႇမဝႃႇယႃႇမ ၵၢင်ပေႃးထူၼ်ႈဢႃႉ။ ၵွပ်ႈပိူဝ်ႈႁဝ်းၶႃႈလႆႈၶႅပ်းတွင်းလမ်ဝႆႉၼႃႇ ႁဝ်းၶႃႈလႆႈၵႂႃႇၶိုၼ်ႈတိင်ႇတၢၼ်း မိူဝ်ႈႁဝ်းယူႇမိူင်းတႆးၵေႃႈလႆႈၶိုၼ်ႈ။ ၵေႃႈပိူၼ်ႈသွၼ်ဝႃႈ ၵူၼ်းႁဵတ်းသြႃႇၼႆႉၼႃႇ မိူင်းႁဝ်းၼႆႉ ၵူၼ်းပဵၼ်တုတ်ႈၼမ်ၼႃႇၼေႃႈ၊ မိူင်းႁဝ်းၼႆႉ ၵူၼ်းပဵၼ်တုတ်ႈၼမ်ၼႃႇ။ ပိူၼ်ႈဝႃႈ ပေႃးႁဵတ်းဢမ်ႇလီၼႆ ပဵၼ်တုတ်ႈ ပိူၼ်ႈဝႃႈၼၼ်ၼႃႇ။ ပေႃးဝႃႈ လႅၼ်ၵိၼ်ပိူၼ်ႈ ၵဝ်းၵိၼ်ပိူၼ်ႈ ပႅတ်ႉၵိၼ်ပိူၼ်ႈၼႆ ၵိၼ်ၶဝ်ႈၵႂႃႇပဵၼ်တုတ်ႈၼႃႇ။ မိူင်းတႆးၼႆႉ ၵူၼ်းပဵၼ်တုတ်ႈၼမ်ၼႃႇ။ တၢင်ႇတီႈတႄႉ ဢမ်ႇႁူႉဢႃႈ၊ တီႈၵဝ်ၶႃႈယူႇတႄႉ ၼမ်ဝႃႈၼမ်ဢႃႈ။ ၶႃႈယူႇပၢင်လူင်ၶႃႈ ၶႃႈယူႇပၢင်လူင်ၼႆႉ ပိူၼ်ႈဢဝ်ၵႂႃႇဝႆႉႁူဝ်ၶၢႆးၼႃႇ။ ႁူဝ်ၶၢႆးဢၼ်ဝႃႈၼၼ်ႉ မီးတင်းႁူဝ်ၼမ်ႉ လုၵ်ႉဢဝ်တီႈပၢင်လူင်ၵႂႃႇလွႆလႅမ်ၼၼ်ႉ ၼႆႉမီးတီႈႁူဝ်ၼမ်ႉၵမ်းလဵဝ် ၶဝ်ၵႂႃႇဝႆႉ။ ၵူၼ်းပဵၼ်ယေႃးၵႃႇလူင်ၼႆ ၶဝ်တႅမ်ႈဝႆႉၸိူင်ႉၼၼ်ၼႃႇ။ မၼ်းမီးတီႈငိူဝ်ႈ တီႈမိူင်းတႆးတႄႉ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ ပေႃးၽႂ်ႁဵတ်းတၢင်းလီ ၵေႃႈၽီၵုမ်းၶွင်း၊ ပေႃးႁဵတ်းတၢင်းလီ ၵေႃႈၽီတူၺ်းၽီလွမ်၊ ပေႃးႁဵတ်းလွင်ႈမိူၵ်ႈလွင်ႈလိူင်ႇၵေႃႈ ၼႃႇ ပဵၼ်ဝူတ်ႈပဵၼ်ဝၢပ်ႇၶႃႈ။ ႁဝ်းၶႃႈယွၼ်းဢုပ်ႇၼႄလွင်ႈတၢင်းႁူႉ တူဝ်ထူပ်းႁဝ်းၶႃႈဢိတ်းၼိုင်ႈ။ ယဝ်ႉၵေႃႈ ႁဝ်းၶႃႈတေဢၼ်တွၼ်ႈသူၸဝ်ႈမိူဝ်ႈၼႆႉတႄႉ ပုၼ်ႈတႃႇပူႇသြႃႇ မႄႈသြႃႇ ပေႃႈသြႃႇႁဝ်းၶဝ် ႁႂ်ႈလႆႈဢဝ်ပဵၼ်တၢင်းႁူႉ ပုၼ်ႈတႃႇတူၺ်းပၼ်လုၵ်ႈၼွင်ႉတပႄး ဢၼ်မႃးယူတ်းမႃးယႃ ဢၼ်ပိူၼ်ႈမီးတၢင်းယၢပ်ႇၽိုတ်ႇမႆႈၸႂ် မႃးပိုင်ႈဢိင်ဢႃးၵူဝ်းႁဝ်း မႃးယွၼ်းတၢင်းၸွႆႈထႅမ်ႁဝ်း။ ပေႃးပိူၼ်ႈမႃးႁွတ်ႈၼႆၵေႃႈ တူၺ်းပႃးမၢႆၽူင်းပိူၼ်ႈၼႃႇ၊ တူၺ်းပႃးမၢႆၽူင်းပိူၼ်ႈ။ ဢၼ်သြႃႇတႆးႁဝ်းၼပ်ႉ ဢွင်ႇပႃး ၵူႈလႃး သူၺ်ႇသႃး ၼွင်ယိၼ်း ဢၼ်ဝႃႈၼၼ်ႉၼႃႇ ၼႃႇ၊ ဢၼ်သြႃႇတႆးႁဝ်းၼပ်ႉၸိူင်ႉၼၼ်ၼႃႇ ဢၼ်ၼၼ်ႉပဵၼ်ဢၼ်လီလိူဝ်ပိူၼ်ႈၼၼ်ႉ။ ဢွင်ႇပႃး ၵူႈလႃး သူၺ်ႇသႃး ၼွင်ယိၼ်း ၼႃႇ၊ ပူႇသြႃႇတႆးႁဝ်းၵေႃႈ ၼပ်ႉၸိူင်ႉၼၼ်လႄႈ ၶႃႈၵေႃႈၼပ်ႉၸိူင်ႉၼၼ်ၼႃႇ။ ဢွင်ႇပႃး ၵူႈလႃး သူၺ်ႇသႃး ၼွင်ယိၼ်း ဢၼ်ၼႆႉပဵၼ်ဢၼ်လီၵူႈတူဝ်ၶႃႈၼႆႉ။ ဢွင်ႇပႃးၼႆႉၵေႃႈ ၼိုင်ႈတင်းႁႃႈၶႃႈၼေႃႈ၊ ၵူႈလႃးၼႆႉၵေႃႈ သွင်တင်းသီႇၶႃႈဢေႃႈ။ ဢွင်ႇပႃး ၵူႈလႃး သူၺ်ႇသႃး၊ သူၺ်ႇသႃးၼႆႉၵေႃႈ ပဵၼ်သၢမ်တင်းႁူၵ်းၶႃႈ။ ၼွင်ယိၼ်းၼႆႉၵေႃႈ ပဵၼ်ၸဵတ်းတင်းပႅတ်ႇၼႆၶႃႈ။ ဢၼ်ၼႆႉၼႆႉ ပေႃႈသြႃႇ မႄႈသြႃႇၶဝ် တူၺ်းပၼ်ၼႃႇ၊ တူၺ်းပၼ် ၼႂ်းမၢႆၽူင်းသူၼႆႉ ၸွင်ႇမီးႁဵတ်းၵူႈႁႃႉ။ ပေႃးမီးၵူႈတႄႉ ၵျႃႉၼႃႇ၊ ပေႃးမီးသွင်ၵူႈ ၶႅၼ်းလီ၊ ပေႃးမီးသၢမ်ၵူႈ ၶႅၼ်းလီၼႃႇ။ ပေႃးမီးၵေႃႈ ဢွင်ႇပႃး ၵူႈလႃး သူၺ်ႇသႃး ၼွင်ယိၼ်းၼႆတႄႉ ၵျႃႉၼႃႇဝႃႈ။ ဢဝ်ပၼ်မႂ်ႇ ဢဝ်ပၼ်မႂ်ႇ ယိပ်းၶိုၼ်း ယိပ်းၶိုၼ်း။ ပဵၼ်ႁဵတ်းၼၼ်ၵႃႈ ယိပ်းတၢင်းၼိူဝ်ဢမ်ႇလႆႈ။ ဢၼ်ၼႆႉ ၶႃႈတွၼ်ႈပၼ် ပေႃႈသြႃႇ မႄႈသြႃႇႁဝ်းၶဝ် ၸိူဝ်းဢၼ်ႁဵတ်းၵၢၼ်တႆႈတဵၼ်းတႆႈဢၢင်းၼၼ်ႉ ၵွပ်ႈပိူဝ်ႈဝႃႈ ပႃႇရမီႇၽႂ် ပႃႇရမီႇမၼ်း၊ ၼႃႈၵၢၼ်ၽႂ် ၼႃႈၵၢၼ်မၼ်း၊ ၽီတွၵ်ႇတၼ်းသိုၵ်းမႃးပၼ် ၼႆဝႃႈ ပိူၼ်ႈဝႃႈ မၼ်းထုၵ်ႇလႆႈၵိၼ်ၼႃႇ။ ၵမ်ႈၽွင်ႈၼႆႉ ပဵၼ်ၵူၼ်းယိင်းၵူၺ်း၊ မႄႈသြႃႇၼႆႉ ပိူၼ်ႈၼပ်ႉထိုဝ်တင်းဝၢၼ်ႈတင်းမိူင်းၼႃႇ။ ပိူၼ်ႈမႃးတႆႈတဵၼ်းၵျူဝ်ႇၵေႃႈၵျူဝ်ႇလီ၊ ပိူၼ်ႈမႃးတႆႈတဵၼ်းလၢပ်ႈၵေႃႈလၢပ်ႈလီ၊ ပိူၼ်ႈမႃးတႆႈတဵၼ်းပၼ်ႇတိုတ်ႉၵေႃႈ ၽူဝ်ပၢႆႈမေးပၢႆႈၶိုၼ်းမႃးၶိုၼ်း၊ ပိူၼ်ႈမႃးတႆႈတဵၼ်းငိုၼ်းႁၢႆၶမ်းႁၢႆၵေႃႈလႆႈၶိုၼ်း၊ ပိူၼ်ႈၵေႃႈၼပ်ႉယမ်ၼႃႇ၊ ပိူၼ်ႈၵေႃႈယူႇသေႇ ၵႂႃႇတၢင်းလႂ်ၵေႃႈ မီးၵူၼ်းယုၵ်ႉမိုဝ်းဝႆႈ။ မႄႈသြႃႇၼႃႇ မႄႈသြႃႇလူင်ၼႃႇ။ ပေႃးပဵၼ်ၵူၼ်းၸၢႆးၵေႃႈ ပိူၼ်ႈႁွင်ႉပေႃႈသြႃႇ ပေႃႈသြႃႇႁဝ်းၼႃႇ။ မိူင်းတႆးႁဝ်းၼႆႉ ပိူၼ်ႈထုင်းၸၢမ်ႇပိူၼ်ႈလီၼႃႇ မိူင်းတႆးႁဝ်းၼႆႉၼႃႇ။ ပေႃးၵႂႃႇပၢတ်ႇၶဝ်ႈၼႃးဝႃႈ ပၢတ်ႇၶဝ်ႈႁႆႈ ႁဵတ်းၵၢၼ်ႁဵတ်းငၢၼ်းၸိူဝ်းၼႆႉ ပေႃးဝႃႈပေႃႈသြႃႇႁဝ်းၼႆႉ ပိူၼ်ႈၵႂႃႇၸွႆႈၵၼ်တင်းဝၢၼ်ႈတင်းဝၢၼ်ႈၼႃႇ။ ၼၼ်ႉၼႃႇ ပိူၼ်ႈၼပ်ႉထိုဝ်ၶဝ်ၸဝ်ႈ။ ၵေႃႈႁဝ်းပဵၼ်သြႃႇၼႆႉၵေႃႈ ႁဝ်းၵေႃႈဢဝ်တၢင်းႁူႉဝႆႉၼမ်ၼမ်၊ ၵဵပ်းတၢင်းႁူႉဝႆႉၼမ်ၼမ်၊ ႁႃတၢင်းႁူႉဝႆႉၼမ်ၼမ်၊ ႁႂ်ႈမီးၵူႈပၢႆးပၢႆး ႁႂ်ႈမီးတၢင်းႁူႉၵူႈလွင်ႈလွင်ႈ။ ပေႃးပိူၼ်ႈၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ ပိူၼ်ႈမီးၽူင်းၼႃႇ၊ ပေႃးပိူၼ်ႈယူႇဢမ်ႇလီၼႆၵေႃႈ သူၸဝ်ႈထၢမ်တူၺ်း မၢႆၽူင်းသူဝႃႈႁိုဝ်၊ ၼပ်ႉတူၺ်းၼႃႇ ၼပ်ႉတူၺ်း။ ဢၼ်မီးဢွင်ႇပႃး ၵူႈလႃး သူၺ်ႇသႃး ၼွင်ယိၼ်းၼၼ်ႉတႄႉ ပေႃးမီးၸိူင်ႉၼၼ်တႄႉ လီၼႃႇဝႃႈ။ 15 51 24 42 36 63 78 87 ၼၼ်ႉၼႃႇၼေႃႈ။ ပေႃးၵႂၢမ်းတႆးၵေႃႈၼႃႇ ၵႂၢမ်းတႆးတႄႉ ဢွင်ႇပႃးၼႆႉၵေႃႈ ဢွင်ႇၵေႃႈပဵၼ်ၼိုင်ႈ ပႃးၵေႃႈပဵၼ်ႁႃႈၼၼ်ႉၼႃႇ ဢွင်ႇပႃးၼႆႉၼႃႇ။ ၵူႈလႃးၼႆႉၵေႃႈ ၵူႈၼႆႉပဵၼ်သွင် လႃးၼႆႉပဵၼ်သီႇၼၼ်ႉၼႃႇ ၵူႈလႃး။ သူၺ်ႇသႃးၼႆႉၵေႃႈ သွၵ်ႉၵျႃႇတင်းဢင်ႇၵႃႇၼၼ်ႉၼႃႇ ၼႃႇ တူဝ်သၢမ်တင်းတူဝ်ႁူၵ်းၼၼ်ႉၼႃႇ။ ၼွင်ယိၼ်းၼႆႉၵေႃႈ တူဝ်ၸဵတ်းတင်းတူဝ်ပႅတ်ႇၼၼ်ႉၼႃႇ ၸၼေႇတင်းယႃႇႁူႉ။ ဢၼ်ၼႆႉပဵၼ်ဝၼ်းထွၵ်ႈၵၼ် ပဵၼ်ဝၼ်းမႅၼ်ႈၵၼ် ပဵၼ်ဝၼ်းႁၵ်ႉၵၼ် ပေႃႈသြႃႇႁဝ်းၶဝ် မႄႈသြႃႇႁဝ်းၶဝ်ၵေႃႈ ႁူႉၵူႈၵေႃႉၵူႈၵူၼ်းဢေႃႈ။ ၵူၺ်းၵႃႈ ၶႃႈႁဝ်း ဢၼ်ပိူၼ်ႈဝႃႈ သြႃႇၼိူဝ်သြႃႇၼႃႇ သြႃႇၼိူဝ်သြႃႇ သြႃႇယဝ်ႉၵေႃႈ ၶိုၼ်းပဵၼ်သြႃႇထႅင်ႈၼႃႇ။ ၶုၼ်ၼိူဝ်ၶုၼ်ၵေႃႈမီးၼႃႇ။ ပိူၼ်ႈပဵၼ်ၸဝ်ႈသိုၵ်းၸဝ်ႈႁၢၼ် ပိူၼ်ႈသမ်ႉမီးထႅင်ႈၸွမ်သိုၵ်း ၸွမ်သိုၵ်းသမ်ႉမီးၸွမ်ပွင်သိုၵ်း ၸွမ်ပွင်သိုၵ်းသမ်ႉမီးမုၼ်ယႂ်ႇၶုၼ်ႁေႃၶမ်းၼႃႇ။ ပိူၼ်ႈဝႃႈ ၶုၼ်ၼိူဝ်ၶုၼ်ၼႃႇ။ သြႃႇၼႆႉၵေႃႈ သြႃႇၼိူဝ်သြႃႇၼႆႉ မီးထႅင်ႈၼႃႇ။ ႁဝ်းဝႃႈ လွႆလုၵ်ႈၼႆႉသုင်ၼႆ ႁဝ်းၵေႃႈ လွႆတၢင်ႇလုၵ်ႈသမ်ႉသုင်လိူဝ်ႁဝ်းၼႃႇ။ တၢင်းႁူႉၼႆႉ ဢဝ်မႃးထႅမ်ထႅင်ႈတိၵ်းတိၵ်း။ ဢၼ်ၼႆႉ မႃးတွၼ်ႈပၼ် ပူႇသြႃႇ မႄႈသြႃႇ ပေႃႈသြႃႇၶဝ် ၵူႈၵေႃႉၵူႈၵူၼ်းၼႃႇ ၵဵပ်းမၢႆဝႆႉ တွင်းဝႆႉ။ ပေႃးပိူၼ်ႈမႃးၼႆ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၶႃႈတေလၢတ်ႈယဝ်ႉ ၵူၺ်းၵႃႈ ပႂ်ႉတႅမ်ႈဝႆႉၼႃႇ။ 1551 ဢၼ်ၼႆႉမႅၼ်ႈၵၼ်ၼႃႇ။ 2442 ဢၼ်ၼႆႉၵေႃႈမႅၼ်ႈၵၼ်ၼႃႇ။ 3663 ဢၼ်ၼႆႉၵေႃႈမႅၼ်ႈၵၼ်ၼႃႇ။ 7887 ဢၼ်ၼႆႉၵေႃႈမႅၼ်ႈၵၼ်ၶႃႈ။ ၵမ်းၼႆႉ ဢၼ်ၼႆႉ ပေႃးဝႃႈ ဝၼ်းႁၵ်ႉၵၼ် ဝၼ်းထွၵ်ႈၵၼ် ဝၼ်းမႅၼ်ႈၵၼ်ၶႃႈၼႆႉ။ ၵမ်းၼႆႉ သမ်ႉမႃးတူၺ်းထႅင်ႈ မီးထႅင်ႈၶေႃႈၶႃႈၼႃႇ မီးထႅင်ႈၶေႃႈ။ ၵႂၢမ်းမၢၼ်ႈၵေႃႈ ၼႆႉၵေႃႈ မိူဝ်ႈႁဝ်းၶႃႈသွၼ်ၵေႃႈ ပိူၼ်ႈသွၼ်ၸိူင်ႉၼႆၼႆႉ ဢူးတႃႇၸဵင်ႇပၢၼ်းတၼ်းလႃႉၵူဝ်ႇသျႃႇၼႆႉ။ ၵိၼ်ၶိုင်ႈ ၸႂ်ႈ။ ဢူးတႃႇၸဵင်ႇပၢၼ်းတၼ်းလႃႉၵူဝ်ႇသျႃႇၼႃႇ။ ဢူးတႃႇ ဢၼ်ဝႃႈၼၼ်ႉ ဢူး ဢၼ်ဝႃႈပဵၼ်ၼိုင်ႈၼႃႇ၊ သႃႇ ဢၼ်ဝႃႈပဵၼ်ႁူၵ်းဢႃႈ၊ ၼိုင်ႈတင်းႁူၵ်း ႁူၵ်းတင်းၼိုင်ႈ ဢၼ်ၼႆႉပဵၼ် ပိူၼ်ႈဝႃႈ ႁဵတ်း မေးဝၢၼ်ႈ မေးမိူင်း မေးၵျူဝ်ႇ မေးၵိင်း ၵၢမ်ႇၸတႃႇ မျွၵ်ႉၸတႃႇ မျွၵ်ႉၸတႃႇ မေးဝၢၼ်ႈ မေးမိူင်း မေးၵျူဝ်ႇ မေးၵိင်းၼႆႉ ပိူၼ်ႈဢဝ်တူဝ်ၼႆႉၵမ်းလဵဝ်ၼႃႇ။ 1661 ၼႆႉၼႃႇ ၵႂႃႇပဵၼ်တဵၼ်းၽုင်လူင် တဵၼ်းမေးဝၢၼ်ႈ မေးမိူင်း တဵၼ်းၵျူဝ်ႇပႃႇပ ၵျူဝ်ႇသေႃးမ ပိူၼ်ႈဢဝ်ၵျူဝ်ႇဢၼ်ၼႆႉၶိုၼ်ႈလဵဝ်ၼႃႇ။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ဢူးတႃႇၼႃႇ။ ၸဵင်ႇပၢၼ်းၼႆႉ ဢၼ်ဝႃႈၶႃႈ ၸဵင်ႇပၢၼ်းၼႆႉ ပဵၼ်တူဝ်သၢမ်တင်းတူဝ်ႁႃႈၶႃႈ။ ၸဵင်ႇၼႆႉပဵၼ်သၢမ် ၸဵင်ႇပၢၼ်းၼႆႉ ပၢၼ်းၼႆႉပဵၼ်ႁႃႈၼေႃႈ ၸဵင်ႇပၢၼ်း ဢူးတႃႇၸဵင်ႇပၢၼ်း။ တၢၼ်းလႃႉၼႆႉ တၢၼ်းလႃႉ ဢၼ်ဝႃႈ တၢၼ်းၼႆႉသမ်ႉပဵၼ်တူဝ်ၸဵတ်းၶႃႈ လႃႉသမ်ႉပဵၼ်တူဝ်သီႇၶႃႈ တၢၼ်းလႃႉၼႃႇ။ ဢူးတႃႇၸဵင်ႇပၢၼ်းတၢၼ်းလႃႉၼႃႇ။ ၵူဝ်ႇသျႃႇ ဢၼ်ဝႃႈၼၼ်ႉ ၵူဝ်ႇ ဢၼ်ဝႃႈၼၼ်ႉပဵၼ်တူဝ်သွင်ၶႃႈ သျႃႇ ဢၼ်ဝႃႈသမ်ႉပဵၼ်တူဝ်ပႅတ်ႇၶႃႈၼႃႇ။ 16 ၼႃႇ ဢူးတႃႇၸဵင်ႇပၢၼ်းၼႆႉၵေႃႈ 35 ၼႃႇ တၢၼ်းလႃႉ 74 ၵူဝ်ႇသျႃႇ 28 ၼႃႇ။ ဢူးတႃႇၸဵင်ႇပၢၼ်းတၢၼ်းလႃႉၵူဝ်ႇသျႃႇၼႃႇ ဢူးတႃႇၸဵင်ႇပၢၼ်းတၢၼ်းလႃႉၵူဝ်ႇသျႃႇ။ သူၸဝ်ႈၵေႃႈမေႃ ၵူၺ်းၵႃႈ ၶႃႈႁဝ်းမႃးလၢတ်ႈၼႄသူၸဝ်ႈ ႁႂ်ႈသူၸဝ်ႈႁူႉတီႈၸႂ်ႈၵူၺ်း။ ဢၼ်တီႈတၢင်းႁူႉၸိူင်ႉၼႆၼႆႉ ၼႂ်းၵမ်ႇၽႃႇၼႆႉ ပိူၼ်ႈဢဝ်ၵႂႃႇႁဵတ်းပဵၼ်မၢႆၽူင်း ပိူၼ်ႈၶၢႆၵိၼ်ဢၢၼ်ႇလၢၼ်ႉ ဢၢၼ်ႇသႅၼ် ဢၢၼ်ႇလၢၼ်ႉၶႃႈ။ ၵူၺ်းၵႃႈ ပူႇသြႃႇတႆးႁဝ်း ဢဝ်ႁဵတ်းတဵၼ်းၵျူဝ်ႇတဵၼ်းလၢပ်ႈ ဢဝ်ႁဵတ်းတဵၼ်းမျွၵ်ႉၸတႃႇၼႆႉ ၼိုင်ႈတူၼ်ႈ 300 ၼိုင်ႈတူၼ်ႈ 600 တိုၵ်ႉလႆႈၵႃႈၼၼ်ႉၵူၺ်း။ ပိူၼ်ႈပိင်ႇၺႃႇႁဝ်းၼႆႉ ပိူၼ်ႈၵႂႃႇၽတ်ႉထၼႃး ႁႂ်ႈပိူၼ်ႈ မိူင်းၵွၵ်ႇၼႆႉ ပိူၼ်ႈၵႂႃႇၶၢႆ ၼမ်ႇပၢတ်ႈၽူင်းၼႆႉ ပေႃးမီး ဢၼ်ၶႃႈဝႃႈၼႆႉၼႃႇ 150,000 ၵေႃႈမီး 200,000 300,000 ၵေႃႈမီးၼႃႇ လၢၼ်ႉပၢႆၵေႃႈမီး။ ပိူၼ်ႈဢဝ်ၵႂႃႇၽတ်ႉထၼႃး ပိင်ႇၺႃႇသြႃႇႁဝ်းၼႃႇ သြႃႇႁဝ်း ဢမ်ႇဝႃႈသြႃႇတႆး ဢမ်ႇဝႃႈသြႃႇမၢၼ်ႈ ဢမ်ႇဝႃႈသြႃႇထႆး သြႃႇယူၼ်း သြႃႇယၢင်း သြႃႇၵလႃး သြႃႇၶႄႇ ၶဝ်ၵေႃႈ ပိူၼ်ႈမီးမႃးတႄႇမိူဝ်ႈမိုၼ်ႇသိုၼ်းၵွၼ်ႇၼႃႇ။ ၵူၺ်းၵႃႈ ဢၼ်ၼၼ်ႉပဵၼ်ပၢၼ်မိူဝ်ႈၵွၼ်ႇ ပိူၼ်ႈၵေႃႈၸႂ်ႉမႃးယူဝ်းယူဝ်း ႁဵတ်းတဵၼ်းႁဵတ်းဢၢင်းၵူၺ်း။ ပေႃးဢၢင်းၶႄႇၼႆႉ မၼ်းပဵၼ် 168 ၼၼ်ႉၼႃႇၼေႃႈ 168 ၼႃႇ ၵေႃႈဢၢင်းၶႄႇ။ ပေႃးပဵၼ်ဢၢင်းတႆးၼႆႉတႄႉ မီးၵူႈတီႈၼႆႉ ပေႃးဢၼ်လီၼႆႉ ဢွင်ႇပႃး ၵူႈလႃး သူၺ်ႇသႃး ၼွင်ယိၼ်းၼႃႇ 152436 ၼႃႇ 78 မီးၵူႈတီႈၶႃႈၼႆႉ။ တဵၼ်းဢွၼ်ႇတဵၼ်းလူင် မီးၵူႈတူဝ်ၼႃႇ ပေႃးပဵၼ်လွင်ႈလီၼႆႉၼႃႇ ပေႃးပဵၼ်ဢၢင်းၼႆႉၼႃႇ ၶဝ်တိုၼ်းသႂ်ႇဝႆႉၵူႈတီႈဢႃႉ။ မၼ်းလီတႄႉလီဝႃႈၶႃႈၼႆႉ မၼ်းမီးမႃးတႄႇမိူဝ်ႈၵွၼ်ႇမိူဝ်ႈမိုၼ်ႇ ပၢၼ်ယႃႇသဵၵ်ႈ 84,000 ပုၼ်ႉၼႃႇ။ ၵမ်းၼႆႉ ဢၼ်ၵူႈထီႉၼိုင်ႈၼႆႉၵေႃႈ ဢွင်ႇပႃး ၵူႈလႃး သူၺ်ႇသႃး ၼွင်ယိၼ်း ဢွင်ႇ ပဵၼ်မဵတ်ႉတႃႇဢၸုၼ်း ပဵၼ်ၽၢႆႇၵႃႉၽၢႆႇၶၢႆ ပဵၼ်ပိယႃႉဢၸုၼ်း ပဵၼ်လွင်ႈမဵတ်ႉတႃႇဢၸုၼ်းၼၼ်ႉၼႃႇၼေႃႈ။ 1551 2442 3663 လႄႈၵေႃႈ 7887 ၼၼ်ႉၼႆႉၼႃႇ ပႃးၼႂ်းၸုမ်းမဵတ်ႉတႃႇ။ ၵမ်းၼႆႉမႃးၸုမ်း ဢၼ်ၵျူဝ်ႇလီ ၸတႃႇလီ ၵၢမ်ႇလီ ၵုသူဝ်ႇလီသမ်ႉ မျွၵ်ႉၸတႃႇ မျွၵ်ႉၵျူဝ်ႇ မျွၵ်ႉၵိင်းသမ်ႉပဵၼ် 1661 ၼႃႇ 3553 ၼႃႇ ဢူးတႃႇၸဵင်ႇပၢၼ်း။ တၢၼ်းလႃႉၼႆႉ 7447 ၼႃႇ ဢူးတႃႇၸဵင်ႇပၢၼ်း တၢၼ်းလႃႉ။ ၵူဝ်ႇသျႃႇၼႆႉသမ်ႉပဵၼ် 2882 ၼႃႇ။ ၼႆႉပိူၼ်ႈဝႃႈ ပေႃးမီးၸိူင်ႉၼႆၼႆႉ ၵျႃႉၼႃႇၼႃႇ မၼ်းၵျႃႉၼႃႇ ႁင်းလီၼႃႇၼႃႇ။ ပူႇသြႃႇၶဝ်ၵေႃႈ တူၺ်းပၼ်ၵူႈၵေႃႉၼႃႇ ႁႂ်ႈမီးဢၼ်လီၼႆႉ ႁႂ်ႈမီးဢၼ်လီၼႆႉ။ ပေႃးမီးဢၼ်လီၼႆႉၵေႃႈ ၶဝ်ၸဝ်ႈလွတ်ႈၽေး ယူႇလီၵိၼ်ဝၢၼ် လွတ်ႈၽေး မီးငိုၼ်းမီးၶမ်းဢႃႈၼႃႇ။ ၵမ်းၼႆႉ ပေႃးတူဝ်ဢၼ်ဢမ်ႇလီၼၼ်ႉၼႃႇ ပေႃးတူဝ်ဢၼ်ဢမ်ႇလီၼၼ်ႉ တူဝ်ဢၼ်ဢမ်ႇလီၼၼ်ႉၼႃႇ ယႃႇပေႁႂ်ႈမီးၼႃႇ သူၸဝ်ႈတႅမ်ႈဝႆႉၼႃႇ ဢၼ်တီႈဢမ်ႇလီၼႆႉ ယႃႇႁႂ်ႈမီး။ ဢၼ်ၼႆႉၵေႃႈ ပူႇသြႃႇႁဝ်းၶဝ် သွၼ်ႁဝ်းၶႃႈ တႄႇမိူဝ်ႈႁဝ်းၶႃႈပဵၼ်လုၵ်ႈဢွၼ်ႇပုၼ်ႉၼႃႇ မၼ်းတိုၼ်းမီးမႃး တႄႇမိူဝ်ႈမိုၼ်းသိုၼ်းၵွၼ်ႇၼႃႇ ၼႃႇ။ ဢၼ်ၼႆႉ ပိူၼ်ႈသမ်ႉႁွင်ႉဝႃႈ ယၢၼ်ႇလူင်ဝႃႈ ယၢၼ်ႇၵမ်ႇၽႃႇၼႆႉ။ ယၢၼ်ႇၵမ်ႇၽႃႇၼႆႉ ပိူၼ်ႈဝႃႈႁိုဝ်ၼႆ ဢူးၺူဝ်ႇၶေႇမႃႇ သုတႃႇဝေႇလီႇ ၼႆဝႃႈၼႃႇ။ ဢၼ်ၼႆႉ ယၢၼ်ႇၵမ်ႇၽႃႇ ယၢၼ်ႇလူင်။ ဢၼ်ၼႆႉၵေႃႈ ယႃႇပေႁႂ်ႈမီးၼႂ်းမၢႆၽူင်းလႃးလႃးၼႃႇ။ ဢူးၺူဝ်ႇၼႆႉၵေႃႈ 13 ၼႃႇ 1331 ၼႃႇ ယႃႇပေႁႂ်ႈမီးၼႃႇ။ ၶေႇမႃႇ ဢၼ်ဝႃႈၵေႃႈ 2552 ၼႃႇ ဢူးၺူဝ်ႇၶေႇမႃႇ။ သုတႃႇ ဢၼ်ဝႃႈႁမ်ႉ 6776 ၼၼ်ႉၼႃႇၼေႃႈ။ သုတႃႇဝေႇလီႇ ဢၼ်ဝႃႈႁမ်ႉ 8448 ၼၼ်ႉၼႃႇၼေႃႈ။ ၸိူဝ်းၼႆႉ ယႃႇႁႂ်ႈမီးၼၼ်ႉၼႃႇၼေႃႈ။ ၼႆႉမၼ်းတေမီးၼႃႇ ပေႃးမီးၼႆ ၸႂ်ႉၶဝ်ပႅတ်ႈ။ သမ်ႉပဵၼ်ထႅင်ႈဢၼ်ၼိုင်ႈၵေႃႈၼႃႇ ဢၼ်ႁၢႆႉ ဢၼ်ပဵၼ်ယၢၼ်ႇၵၼ် ယၢၼ်ႇသူၵၼ် တီႈဢမ်ႇမႅၼ်ႈၵၼ်ၼေႃႈ မီးထႅင်ႈဢၼ်ၵွၼ်ႇၼႃႇ။ ဢၼ်ၼၼ်ႉ ပိူၼ်ႈသမ်ႉႁွင်ႉဝႃႈ တမ်ႇမႃႇ သေႃးၵ ဢိၼ်းဝ ယႃႇၸႃႇ ၼႃႇ။ တမ်ႇမႃႇ ဢၼ်ဝႃႈၼၼ်ႉ ၵျႃႇတေးတင်းၸၼေႇၶႃႈ၊ ၵျႃႇတေးတင်းၸၼေႇ ဝႃႈႁွင်ႉတမ်ႇမႃႇ။ သေႃးၵ ဢၼ်ဝႃႈၼၼ်ႉ သွၵ်ႈၵျႃႇတင်းတၼင်းလႃႇၼေႃႈ၊ တမ်ႇမႃႇသေႃးၵ။ ဢိၼ်းဝ ဢၼ်ဝႃႈသမ်ႉ တၼင်းၼူၺ်ႇတင်းပေႃႇတႁူးၶႃႈ။ လႃႇၸႃႇ ဢၼ်ဝႃႈသမ်ႉ ဢၢင်ႇၵႃႇတင်းယႃႇႁူးၶႃႈ။ ပေႃးပဵၼ်တူဝ်ၵၼၼ်းၼႆသမ်ႉၼႃႇ 7 တင်း 5၊ 5 တင်း 7 ၼႃႇ တမ်ႇမႃႇ။ သေႃးၵ ဢၼ်ဝႃႈ 2 တင်း 6၊ 6 တင်း 2 တမ်ႇမႃႇသေႃးၵ။ ဢိၼ်းဝ ဢၼ်ဝႃႈသမ်ႉ 1 တင်း 4၊ 4 တင်း 1။ ဢိၼ်းဝ လႃႇၸႃႇ ဢၼ်ဝႃႈသမ်ႉ 3 တင်း 8၊ 8 တင်း 3 ၼႃႇ။ ၼႃႇ ပဵၼ်ၸိူင်ႉၼႆဝႆႉၼႃႇ။ ဢၼ်ၼႆႉ မၼ်းမီးမႃးတႄႇမိူဝ်ႈမိုၼ်းသိုၼ်းၵွၼ်ႇ။ ပိူၼ်ႈဢဝ်ၶွင်ႁဝ်းၼႆႉၵႂႃႇ မႄး ပိူၼ်ႈမႄးၶႅမ်ႉၶႅမ်ႉ ႁဝ်းၵေႃႈႁဵတ်းၶၢႆဢႃႈ မိူင်းပိူၼ်ႈၼႆႉ မၼ်းပဵၼ်ၶွင်ၸႃႇတိႁဝ်းၼႆႉလႄႈၼႃႇ လုၵ်ႉၵႃႈတီႈၸႃႇပေႇတၢင်ႇ ဢၼ်ၶဝ်ၸဝ်ႈႁဵတ်းဝႆႉၼႆႉမႃးၼႃႇ။ မၼ်းတူၺ်းၸွမ်းဢၼ်ၼႆႉ ဢၼ်လီၵေႃႈမီးၵႃႈၼႆႉ ဢၼ်ႁၢႆႉၵေႃႈမီးၵႃႈၼႆႉ။ ၵမ်းၼႆႉ တႆးႁဝ်းၼႆႉသမ်ႉ တူဝ် 0 တင်းတူဝ် 9 ၼႆႉသမ်ႉဢမ်ႇမီးၼႃႇ။ ၼႂ်းပေႇတၢင်ႇၼႆႉဢမ်ႇမီး တူဝ် 0 တင်းတူဝ် 9 ၼႆႉ။ ၵမ်းၼႆႉ ႁဝ်းၶႃႈတေလၢတ်ႈၼႄ တူဝ် 0 တင်းတူဝ် 9။ တူဝ် 0 ၼႃႇ မၼ်းပဵၼ်ယေႃးၵႃႇၼႃႇ ႁႂ်ႈမီးဢၼ်လဵဝ်ၵူၺ်း ယႃႇပေႁႂ်ႈမီးၼႂ်းမၢႆၽူင်း ပိူၼ်ႈဝႃႈၼၼ်ၼႃႇၼေႃႈ။ ၵမ်းၼႆႉ တူဝ် 9 ၼႆႉသမ်ႉ မၼ်းပဵၼ်ထၢတ်ႈၾႆးၼႃႇ။ တူဝ် 9 ၼႆႉပဵၼ်ထၢတ်ႈၾႆး။ ထၢတ်ႈၾႆးၼႆႉတႄႉ ပွင်လႆႈၵူႈၵေႃႉ ပွင်လႆႈၵူႈတီႈ ပွင်လႆႈၵူႈမဵဝ်း။ ၵူၼ်းၵူႈၵေႃႉၼႆႉ ပေႃးလပ်းသိင်ႇၵေႃႈ လူဝ်ႇပိုတ်ႇၾႆးၼႃႇ၊ ပေႃးလပ်းသိင်ႇၵေႃႈ လူဝ်ႇတႆႈၾႆးဢႃႈ၊ ပေႃးၵႂႃႇတၢင်းၵေႃႈ လူဝ်ႇၾႆးဢႃႈ၊ ပေႃးယူႇႁိူၼ်းၵေႃႈ လူဝ်ႇၾႆးဢႃႈၼႃႇ။ ၵွပ်ႈပိူဝ်ႈၾႆး ၵွပ်ႈပိူဝ်ႈၾႆး ဢၼ်ဝႃႈတႄႉ လူဝ်ႇၵူႈၵေႃႉ။ ဢၼ်ၼၼ်ႉ ၾႆးဢၼ်ဝႃႈၼႆႉ ပွင်ႇဝႃႈတူဝ် 9 ၶႃႈၼႃႇ။ ၾႆးၼႆႉ ပွင်ႇဝႃႈတူဝ် 9။ ၼႃႇ ၾႆးၼႆႉ ပွင်ႇဝႃႈတူဝ် 9။ ၼႆႉၶႃႈ တီႈၶႃႈႁႃၼႆႉ ႁႃပၼ်ပေႃႈမႄႈပီႈၼွင်ႉၶဝ်။ ပိင်ႇၺႃႇဢၼ်ၼႆႉတႄႉ ပိူၼ်ႈဝႃႈ တပႄးၵတ်ႉလိူဝ်သလႃႇၼႃႇ၊ တပႄးၵတ်ႉလိူဝ်သလႃႇ၊ လုၵ်ႈဢွၼ်ႇလၵ်းလိူဝ်ပေႃႈမႄႈၼႃႇ၊ လုၵ်ႈဢွၼ်ႇၼႆႉ လၵ်းလိူဝ်ပေႃႈမႄႈ၊ တပႄးၼႆႉ ၵတ်ႉလိူဝ်သလႃႇ၊ ၵႅပ်ႉ ၵတ်ႉၶႅၼ်ႇလိူဝ်သလႃႇၼႃႇ။ ဢၼ်ၼႆႉပဵၼ် ၵူၼ်းႁဝ်းၼႆႉၼႃႇ ပေႃးႁဝ်းသွၼ်ပၼ်ပိူၼ်ႈၼႆႉ ႁႂ်ႈပိူၼ်ႈၵျႃႉလိူဝ်ႁဝ်းၼၼ်ႉၼႃႇ ႁဝ်းၸူမ်းၼႃႇ။ ပေႃးႁဝ်းမီးလုၵ်ႈႁဝ်းၼႆၵေႃႈ လုၵ်ႈႁဝ်းႁႂ်ႈလၵ်းလိူဝ်ႁဝ်းၼႆႉ ႁဝ်းၼႆႉလၵ်းၵႃႈၼႆႉ ႁႂ်ႈလုၵ်ႈႁဝ်းလၵ်းလိူဝ်ၼႆႉၼႃႇ ႁဝ်းသူးတွင်းၸိူင်ႉၼၼ်ၼႆ ႁဝ်းတေလၢတ်ႈၼႄမိူဝ်ႈၼႆႉၶႃႈ။ ပဵၼ်တပႄးပေႃႈသြႃႇၼႆႉၼႃႇ တပႄးပေႃႈသြႃႇ ပေႃႈသြႃႇၵႂႃႇသွၼ်ပၼ်ပေႇတၢင်ႇမၼ်း မိူဝ်ႈပူၼ်ႉမႃး 2 ပီ ၵႂႃႇသွၼ်ပေႇတၢင်ႇပၼ်ၶဝ် ၶဝ်မေႃလီၼႃႇဝႃႈ။ ပေႃးၶဝ်မေႃၼႆ ၶဝ်ပွင်ႇၸႂ်ၼႃႇ ၶဝ်သမ်ႉသိုပ်ႇၵႂႃႇႁဵၼ်းထႅင်ႈမိူင်းၵွၵ်ႇၼႃႇ ၶဝ်ၵႂႃႇသိုပ်ႇၵႂႃႇႁဵၼ်းၼႂ်းမိူင်းၵွၵ်ႇလႆႈ ၶဝ်သဵင်ႈပဵၼ် ဢၢၼ်ႇသႅၼ်ၶဝ် ငိုၼ်းထႆးၼႃႇ ဢၢၼ်ႇသႅၼ်။ ပေႃးပႃးၵႃႈၸရိတ်ႈ ၸရိတ်ႈၸႃႇၵ ဢၼ်ယူႇသဝ်းႁဵတ်း ၵႂႃႇယူႇၵႂႃႇသဝ်း ၵႂႃႇႁႃၵႂႃႇၵိၼ်ၼၼ်ႉတႄႉ သဵင်ႈ 2 လၢၼ်ႉဝႃႈ ၸဝ်ႈၵႂႃႇႁဵၼ်းပိင်ႇၺႃႇ တႆးႁဝ်းၼႆႉ တႆး 12 ပၼ်းၼႃးၵႃႈ ၸႃႇတိၼႆႉ တႄႇဝႃႈ မိူဝ်ႈလဵဝ်ၼႆႉ ပဵၼ်တႆးလူင်ဢႃႉ မႃးယူႇမိူင်းတႆးဢႃႉ ၸႃႇတိတႆး 12 ပၼ်းၼႃးမႃး မၼ်းမႃးႁဵၼ်းတီႈၶႃႈႁေ ပေႃႈသြႃႇၵေႃႈသွၼ်ပၼ်မၼ်းဢႃႉ မၼ်းမေႃ မၼ်းၶဝ်ႈၸႂ်လႅင်းၸႂ်မူတ်းဢႃႉ လွင်ႈတႆးႁဝ်းၼႆႉ။ ၵမ်းၼႆႉ မၼ်းသမ်ႉၵႂႃႇႁဵၼ်း ပေႇတၢင်ႇၵမ်ႇၽႃႇၼႃႇ ပေႇတၢင်ႇၵမ်ႇၽႃႇ။ ၵူၼ်းၼႂ်းၵမ်ႇၽႃႇၼႆႉၵေႃႈ ပိူၼ်ႈႁွင်ႉဝႃႈ ဢႃႇၸၢၼ်ႇလုမ်ႇၽႃႉၼႆႉ ဢႃႇၸၢၼ်ႇလုမ်ႇၽႃႉ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ဢႃႇၸၢၼ်ႇရတပ်ႉလူၵ်ႈၼႃႇ ဢႃႇၸၢၼ်ႇရတပ်ႉလူၵ်ႈ။ လူၵ်ႈ ဢၼ်ပွင်ႇဝႃႈ ၵႂၢမ်းထႆး ၵႂၢမ်းထႆးၼႆႉ ၶဝ်ႁွင်ႉၸွမ်းၵႂၢမ်းပႃႇလိ ပႃႇလိဝႃႈ လေႃးၵၼႃႇ ဢႃႇၸၢၼ်ႇလေႃးၵၼႃႇ ဝႃႈၵႂၢမ်းတႆးႁဝ်း။ ၵူၺ်းၵႃႈ မၢၼ်ႈသမ်ႉဝႃႈ ၵမ်ႇၽႃႇၼႃႇ ဢႃႇၸၢၼ်ႇၵမ်ႇၽႃႇ ၶူးၵမ်ႇၽႃႇ သြႃႇၵမ်ႇၽႃႇၼႃႇ ပေႃးၵႂၢမ်းမၢၼ်ႈ။ ပေႃးၵႂၢမ်းတႆးသမ်ႉဝႃႈ လုမ်ႇၽႃႉၼႃႇ ပွင်ႇဝႃႈ ၶူးလုမ်ႇၽႃႉ။ ၼႂ်းလုမ်ႇၽႃႉၼႆႉၵေႃႈ ပိူၼ်ႈၵေႃႉလႂ်ၵျႃႉ ၵေႃႉလႂ်ၶႅၼ်ႇ ၵေႃႉလႂ်မီးၼမ်ႉၵတ်ႉ ပိူၼ်ႈၵေႃႈယုၵ်ႉယွင်ႈၶိုၼ်ႈမႃးတႄႉတႄႉ သြႃႇၼႆႉ။ မိူဝ်ႈလဵဝ်ၼႆႉ ၸိုဝ်ႈလင်ၼႃႇ မၼ်းၸိုဝ်ႈဝႃႈ သြႃႇမၢတ်ႈၼႃႇ သြႃႇမၢတ်ႈၼႃႇ ၸိုဝ်ႈ။ ပေႃးၽႂ်ၶႂ်ႈၶဝ်ႈတူၺ်းၵေႃႈ ၶဝ်ႈတူၺ်းၼႃႇ ၶဝ်ႈၵႂႃႇၼႂ်းယူႇထုပ်ႉၵေႃႈလႆႈၼႃႇ တႅမ်ႈဝႃႈ သြႃႇမၢတ်ႈၼႃႇ။ ဢူဝ်း လႆႈႁဵၼ်း လႆႈၵႂႃႇၵူႈမိူင်းၵူႈမိူင်းဢႃႉ လႆႈၵႂႃႇပဵၼ်ၶူးႁေ သွၼ်ပၼ်ပိူၼ်ႈ ပိင်ႇၺႃႇၸဝ်ႈၼႆႉ ၵတ်ႉၶႅၼ်ႇတႄႉတႄႉ။ ဢၼ်ၼႆႉၵေႃႈ ၶဝ်ယွၼ်းမႃးမိူဝ်ႈၼႆႉၼႃႇ ယွၼ်းမႃးပၼ်ၽူႈထွမ်ႇငိၼ်းၶဝ် ႁႂ်ႈလႆႈႁူႉဝႆႉဝႃႈ ဢၼ်ၼႆႉ ပိင်ႇၺႃႇၼႆႉၼႃႇ ၶႃႈယွၼ်းႁႂ်ႈၸဝ်ႈလၢတ်ႈႁႂ်ႈၶႃႈတႅမ်ႈဢဝ်မႃး မိူဝ်ႈၼႆႉ ၶႃႈမႃးပၼ် ၶႃႈဢဝ်လူင်းဝႆႉၼႂ်းၾဵတ်ႉပုၵ်ႉၶႃႈ။ မီးပီႈၼွင်ႉလၢႆၵေႃႉၵေႃႈ မီးတင်းၼမ်ဢႃႉ တီႈဝႃႈထုၵ်ႇၸႂ်ႁေၵေႃႈ ထုၵ်ႇၸႂ်မႅၼ်ႈၸႂ် ၵျိူၵ်ႈၼႃႇ ပေႃးၵျိူၵ်ႈ ၵႂၢမ်းတႆးပိူၼ်ႈဝႃႈၵျိူၵ်ႈၼႃႇ ၵႂၢမ်းထႆးလႆႈဝႃႈထုၵ်ႇၸႂ်ၼႃႇ ၵႂၢမ်းတႆးသမ်ႉဝႃႈမႅၼ်ႈၸႂ် ၵျိူၵ်ႈၼႆႉၼႃႇ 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 ပီႈမီးၵူၼ်းၵျိူၵ်ႈၼမ် ၶႃႈတူၺ်းၶိုၼ်းၼႆႉ ဢၼ်ၼႆႉၼႆႉ ၶႃႈတေဢဝ်ၶိုၼ်းမႃးလၢတ်ႈၼႄဝႃႈ ထၢတ်ႈၼႂ်းတူဝ်ၼပ်ႉၼႆႉၼႃႇ တူဝ်ၼပ်ႉ တူဝ်ထီႉၼိုင်ႈၼႆႉ ၼႂ်းၵမ်ႇၽႃႇၶဝ်ဝႃႈ ပဵၼ်ထၢတ်ႈၼမ်ႉ။ တူဝ်ထီႉၼိုင်ႈၼႆႉ ပဵၼ်ထၢတ်ႈၼမ်ႉ။ ႁဵတ်းသင်လႄႈပဵၼ်ထၢတ်ႈၼမ်ႉ ၶဝ်ဝႃႈၸင်ႇဝႃႈ ၼႂ်းၵမ်ႇၽႃႇၼႆႉ သၢမ်ပုၼ်ႈၼႃႇ ၼႂ်းလုမ်ႈၾႃႉၼႆႉ သၢမ်ပုၼ်ႈပဵၼ်ၼမ်ႉ ၼိုင်ႈပုၼ်ႈပဵၼ်လိၼ်။ ၵွပ်ႈပိူဝ်ႈၸိူင်ႉၼၼ်တႄႉ တူဝ်ၼိုင်ႈၼႆႉ ပဵၼ်ထၢတ်ႈၼမ်ႉ။ ပေႃးၵူၼ်းမီးတူဝ်ၼိုင်ႈၼႆႉ ၵူၼ်းႁူႉၸၵ်းၼမ် ၵူၼ်းႁူႉၸၵ်းငၢႆႈၼႆၶႃႈ။ ၶဝ်ၵဵပ်းဝႆႉ ဢထိပႄႇ ဢထိပႄႇ တီႈပွင်ႇမၼ်းၸိူင်ႉၼၼ်ၼႃႇ။ တူဝ်ၼိုင်ႈ ပဵၼ်ထၢတ်ႈၼမ်ႉၶႃႈၼေႃႈ။ တူဝ်ၼိုင်ႈပဵၼ်ထၢတ်ႈၼမ်ႉ။ တူဝ်သွင် ပဵၼ်ထၢတ်ႈလိၼ်ၼႃႇ။ တူဝ်သွင်ပဵၼ်ထၢတ်ႈလိၼ်ၼႃႇ။ တႅမ်ႈဝႆႉၵေႃႈလႆႈ ပေႃးမီးၾဵတ်ႉပုၵ်ႉ ပူႇသြႃႇမိူင်းလီၼႆၵေႃႈ သူၸဝ်ႈသျႄးဢဝ်ၵေႃႈလႆႈၼႃႇ။ ပေႃးဢမ်ႇမီးၵေႃႈ တႅမ်ႈဝႆႉၼႃႇ။ တူဝ်ၼိုင်ႈထၢတ်ႈၼမ်ႉ တူဝ်သွင်ထၢတ်ႈလိၼ်ၼႃႇ တူဝ်သၢမ်ထၢတ်ႈမႆႉ တူဝ်သီႇထၢတ်ႈမႆႉ တူဝ်ႁႃႈထၢတ်ႈလိၼ် တူဝ်ႁူၵ်းထၢတ်ႈၶမ်း တူဝ်ၸဵတ်းထၢတ်ႈၶမ်း တူဝ်ပႅတ်ႇထၢတ်ႈလိၼ် တူဝ်ၵဝ်ႈထၢတ်ႈၾႆးၼႃႇၶႃႈ။ ဢၼ်ၼၼ်ႉပဵၼ်ၸိူင်ႉၼၼ်ၶႃႈ။ တီႈဝႃႈ တူဝ်ၵဝ်ႈၼႆႉ တႆးႁဝ်းၵေႃႈဢမ်ႇမီး ၼႂ်းပေႇတၢင်ႇ မႁႃႇပုတ်ႈတႅင်ႇႁဝ်းၼႃႇ ဢမ်ႇမီး။ ၼႂ်းမႁႃႇပုတ်ႈတႅင်ႇၼႆႉ မီးတူဝ်ၸဵတ်းၵူၺ်းၼႃႇ၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ၼႆႉ မီးတူဝ်ၸဵတ်းၵူၺ်း။ ပေႃးၼႂ်းၵျူဝ်ႇလႄႇသမ်ႉ မၼ်းမီးတူဝ်ပႅတ်ႇၼႃႇ၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၼႃႇ။ ပေႃးၼႂ်းၵျူဝ်ႇလႄႇ ပေႃး ပေႃးၵျူဝ်ႇလူင်ၼႆႉ မီးတူဝ်ၸဵတ်း၊ ပေႃးၵျူဝ်ႇဢွၼ်ႇၼႆႉ မီးတူဝ်ပႅတ်ႇ။ တႆးႁဝ်းမီးထိုင်ပႅတ်ႇ။ ၵေႃႈ ပေႃးၸိူင်ႉၼၼ်ၼႆ ဢဝ်တူဝ်ၵဝ်ႈမႃးလၢတ်ႈၼႆဝႃႈ တူဝ်ၵဝ်ႈပဵၼ်ထၢတ်ႈၾႆးၶႃႈ။ တူဝ်ၵဝ်ႈၼႆႉ လီၶႃႈ။ တူဝ်ၵဝ်ႈၼႆႉ လီတႄႉတႄႉ၊ ႁဵတ်းႁႂ်ႈၵူၼ်းႁဝ်းႁၼ်လႅင်းၼႃႇ။ ပေႃးၵၢင်ၶိုၼ်းၸိူင်ႉၼႆ ပေႃးဢမ်ႇမီးၾႆးၼႆတႄႉ ဢမ်ႇႁၼ်ၼႃႈၵၼ်ၼွင်ႉၼႆႉၼႃႇ။ ပေႃးဢမ်ႇမီးၾႆးၼႆ ဢမ်ႇႁၼ်ၼႃႈၵၼ်၊ မၼ်းဢမ်ႇမီးသၢႆလႅင်းၼႃႇ။ ပေႃးမီးၾႆးၼႆၵေႃႈ ႁၼ်ၼႃႈၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၾႆးၼႆႉ မိူၼ်ၸိူင်ႉသၢႆလႅင်း၊ သၢႆလႅင်းၵေႃႈ ပဵၼ်ၸိူင်ႉၾႆး၊ တူဝ်ၵဝ်ႈၵေႃႈ ပဵၼ်ထၢတ်ႈၾႆးၼႃႇ၊ တူဝ်ၵဝ်ႈၵေႃႈ ပဵၼ်သၢႆလႅင်းၼႃႇ။ ၵူၼ်းဢၼ်မီးတူဝ်ၵဝ်ႈမႃးယူႇၸွမ်းၼႆႉ လႆႈဢၵျူဝ်းသၢမ်ပုၼ်ႈၼႆၶႃႈဝႃႈ၊ လႆႈဢၵျူဝ်းသၢမ်ပုၼ်ႈ ပေႃးၽႂ်မီးတူဝ်ၵဝ်ႈ။ ပေႃးမိူၼ်ၸိူင်ႉဝႃႈ တူဝ်ႁင်ၵေႃႈယဝ်ႉ ပေႃးတူဝ်ၵဝ်ႈမႃးၸပ်းၽႂ်ပေႃးၼႆ တၶူင်းၼႃႇ ၶိုၼ်ႈထႅင်ႈသၢမ်ပုၼ်ႈၼႃႇ၊ တၶူင်းၶိုၼ်ႈထႅင်ႈသၢမ်ပုၼ်ႈ၊ ႁႅင်းမၼ်းၼႃႇ ႁႅင်းမၼ်းၶိုၼ်ႈထႅင်ႈသၢမ်ပုၼ်ႈ၊ ၶႅမ်ႉလိူဝ်ၵဝ်ႇသၢမ်ပုၼ်ႈၵႃႈ။ ပေႃးတူဝ်ၵဝ်ႈၼႆႉမႃးၸပ်းသႂ်ႇၼႃႇ၊ ပေႃးတူဝ်ၵဝ်ႈၼႆႉၸပ်းသႂ်ႇၼိုင်ႈ ပေႃးၼႆၵေႃႈ ၼိုင်ႈသမ်ႉပဵၼ်သၢႆလႅင်း၊ သၢႆလႅင်းၼၼ်ႉ ထွင်ႇမႃးထႅင်ႈသၢမ်ပုၼ်ႈၼႃႇ၊ တင်းထၢတ်ႈၾႆးႁေ တင်းသၢႆလႅင်းႁေ မႃးပွင်းၵၼ်ထႅင်ႈ လႅင်းလိူဝ်ၵဝ်ႇသၢမ်ပုၼ်ႈ။ ပေႃးတူဝ်ၵဝ်ႈၸပ်းသႂ်ႇသွင် ပေႃးၼႆၵေႃႈ သွင်ၼႆႉပဵၼ်တၢင်းႁၵ်ႉလီ ငိုၼ်းလီ။ ၵူၼ်းဢၼ်မီး 29 92 ၼၼ်ႉၵေႃႈ တၢင်းႁၵ်ႉၵေႃႈလီ ငိုၼ်းၵေႃႈၼမ် ငိုၼ်းၵေႃႈႁႃငၢႆႈႁႃႉၼႃႇ၊ ငိုၼ်းၵေႃႈႁႃငၢႆႈႁႃႉၼႃႇ၊ ၵူၼ်းပဵၼ်ၵူၼ်းႁႃငိုၼ်းလႅတ်း။ ပေႃးတူဝ်ၵဝ်ႈၼႆႉၵေႃႈ ၸပ်းသႂ်ႇသၢမ် ပေႃးၼႆၵေႃႈ သၢမ်ၼၼ်ႉသမ်ႉပဵၼ်လွင်ႈၶေႉၶဵင်ႇၵၼ်ႁႂ်ႈဢွင်ႇပေႉ၊ တိုၵ်းတေႃးၵၼ်ႁႂ်ႈဢွင်ႇပေႉ၊ ႁိမ်ၵၼ်ႁႂ်ႈဢွင်ႇပေႉ၊ ႁႂ်ႈလႆႈလွင်ႈဢွင်ႇပေႉၼၼ်ႉလႄႈ ၸင်ႇဝႃႈ သၢမ်ၼႆႉ ပေႃးၵဝ်ႈၵႂႃႇၸပ်းၽႂ် ပေႃးၼႆၵေႃႈ လီၶိုၼ်ႈမႃးထႅင်ႈသၢမ်ပုၼ်ႈၼႃႇ၊ လီၶိုၼ်ႈမႃးထႅင်ႈသၢမ်ပုၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ ၶဝ်တႅမ်ႈဝႆႉ တီႈၶႃႈဢွၵ်ႇလၢႆးၵၢၼ်ၼႆႉ သူၸဝ်ႈႁၼ်ၼၼ်ႉၼႃႇ ၼႃႇ 465399 ၼႃႇ၊ 465399။ ၵူၼ်းဢၼ်မီးမၢႆၾူင်း မိူၼ်ၸိူင်ႉၶႃႈတႅမ်ႈဝႆႉတီႈႁူဝ်ၶႃႈၼႆႉၼႃႇ သူၸဝ်ႈ ယႃႇပေထၢင်ႇၶျေႃႉၼႃႇ။ ၵူၼ်းတီႈမီးမၢႆၾူင်း မိူၼ်ၸိူင်ႉၶႃႈတႅမ်ႈတီႈႁူဝ်ၶႃႈၼႆႉ ၶဝ်ပဵၼ်ၵူၼ်းၵၢမ်ႇလီဢေႃႈ၊ ၶဝ်ဢမ်ႇတုၵ်ႉၶဢေႃႈ၊ ၶဝ်တေမီးငိုၼ်းၼမ်ၸႃႉဢေႃႈ ၼႃႇ။ ႁဵတ်းသင်ၵေႃႈပေႉပိူၼ်ႈ၊ ႁဵတ်းသင်ၵေႃႈလႆႈဢမျၢတ်ႈ ၼႃႇ၊ ႁဵတ်းသင်ၵေႃႈပေႉပိူၼ်ႈ၊ လၢတ်ႈသင်ၵေႃႈပေႉပိူၼ်ႈ၊ ႁဵတ်းသင်ၵေႃႈမီးဢမျၢတ်ႈဢတူဝ်းၼႃႇ။ ၵေႃႈတူဝ်ၵဝ်ႈၼႆႉ ပေႃးၵႂႃႇၸပ်းသႂ်ႇတူဝ်သီႇၼႆၵေႃႈ ဝႆးၶိုၼ်ႈမႃးထႅင်ႈသၢမ်ပုၼ်ႈ၊ တၢင်းလၢတ်ႈ တၢင်းဝူၼ်ႉၼႃႇ ဝႆးၶိုၼ်ႈမႃးထႅင်ႈသၢမ်ပုၼ်ႈ၊ တၢင်းလၢတ်ႈၵေႃႈဝႆး တၢင်းဝူၼ်ႉၵေႃႈဝႆး တတ်းသိၼ်ၸႂ်ၵေႃႈဝႆးၼႃႇ။ တတ်းသိၼ်ၸႂ်ၼႆႉ ပိူၼ်ႈဝႃႈ တႅပ်းတတ်းၸႂ်ၼႆႉ ၵႂၢမ်းတႆးၼေႃႈ ဝႃႈၼၼ်ၼႃႇ တႅပ်းတတ်းၸႂ်ႁႃႉ။ ၵႂၢမ်းတႆးႁဝ်းၼႆႉ ဝႃႈၼၼ်တႄႉ၊ ပေႃးဝႃႈ တတ်းသိၼ်ၸႂ်ၼႆႉ သမ်ႉပဵၼ်ၵႂၢမ်းထႆးၼေႃႈ။ ပေႃးဝႃႈ ၵႂၢမ်းတႆးၼႆႉ ဝႃႈႁိုဝ် တႅပ်းတတ်းၸႂ်လႆႈယဝ်ႉၼႄႇ ၼႆၼေႃႈ။ မႅၼ်ႈၼႃႇ၊ တႅပ်းတတ်းၸႂ်လႆႈယဝ်ႉၼႄႇ။ တေဝႃႈႁိုဝ် တေႁဵတ်းႁိုဝ် လၢတ်ႈမႃးလႄႈ၊ တႅပ်းတတ်းၸႂ်လႆႈယဝ်ႉၼႄႇ ၼႃႇ ၶႂ်ႈဝႃႈၼၼ်ၼႃႇ။ ၵမ်းၼႆႉၵေႃႈ ပေႃး 4994 ၼႆႉ ပဵၼ်ၼၼ်ၼႃႇ၊ တႅပ်းတတ်းလႆႈဝႆးၵူႈမဵဝ်း၊ လၢတ်ႈၵႂၢမ်းၵေႃႈဝႆး ဝူၼ်ႉၵေႃႈဝႆး ႁဵတ်းၵေႃႈဝႆး တႅပ်းတတ်းၵေႃႈဝႆးၼႃႇ၊ ဝႆးမႃးတင်းသၢမ်ပုၼ်ႈ။ ဢလူဝ်း လၢတ်ႈယၢပ်ႇယဝ်ႉၼေႃႈ။ ၵမ်းၼႆႉ ႁဝ်း ၵႂၢမ်းႁဝ်းလူင်ၼႃႇ လၢတ်ႈတိၵ်းတိၵ်း ၵွင်တေလႅတ်းတႄႉ မိူဝ်ႈပွၵ်ႈလိုမ်းပႅတ်ႈ ၵမ်းၼႆႉ ၶိုၼ်းလႆႈၶိုၼ်းၼႃႇ။ ၵမ်းၼႆႉ 59 ၼေႃႈ၊ 59 ၼႆႉၵေႃႈ လီၶိုၼ်ႈမႃးထႅင်ႈသၢမ်ပုၼ်ႈၼၼ်ႉၼႃႇၼေႃႈ။ ၼႂ်းၵႂၢမ်းထႆးၼႆႉ ပိူၼ်ႈဝႃႈ 59 ၼႃႇ၊ 59 ၼႆႉ ပဵၼ်သထေးၼႆၼၼ်ႉၼႃႇ ၼႂ်းၵႂၢမ်းထႆးတႄႉ။ ၵူၺ်းၵႃႈ လိူဝ်သေ ဢၼ်လႆႈမႃးထႅင်ႈသၢမ်ပုၼ်ႈသမ်ႉ လွင်ႈၸႂ်လီၼႃႇ၊ လွင်ႈၸႂ်လီၵေႃႈ လိူဝ်ၶိုၼ်ႈမႃးထႅင်ႈသၢမ်ပုၼ်ႈ၊ လွင်ႈၵႆႉဝႆႈၽြႃးၼႆႉၵေႃႈ တူၵ်းၶိုၼ်ႈမႃးထႅင်ႈသၢမ်ပုၼ်ႈ၊ လွင်ႈသထေးၵေႃႈ တူၵ်းၶိုၼ်ႈမႃးထႅင်ႈသၢမ်ပုၼ်ႈၼႃႇ။ ပေႃးမီးၼႃႇ ၵဝ်ႈၼႆႉၵႂႃႇၸပ်းႁႃႈ၊ ပေႃးၵဝ်ႈၼႆႉၵႂႃႇၸပ်းႁူၵ်း ပေႃးၼႆၵေႃႈ ႁူၵ်းတင်းၵဝ်ႈၼႆႉၼႃႇ ၵဝ်ႈတင်းႁူၵ်းၼႆႉ မိူၼ်ပႃသွင်တူဝ်ၼၼ်ႉၼႃႇ။ တွင်းၵႆႉႁၼ်ၼႆႉ ပႃသွင်တူဝ် ႁူင်ၵႂႃႇတင်း ႁူင် ၸိူင်ႉၼႆၵၼ် ၵွင်ႉၵၼ်ဝႆႉ ၼၼ်ႉၼႃႇ ဢၼ်ႁွင်ႉဝႃႈ ပႃသွင်တူဝ် 96 69 ၼႆႉ လႆႈငိုၼ်းလီ ဢထိပ်ႉပႄႇၵေႃႈ တီႈပွင်ၵေႃႈ လႆႈငိုၼ်းလီ လႆႈငိုၼ်းငၢႆႈၼႃႇ။ လႆႈငိုၼ်းလီ လႆႈငိုၼ်းငၢႆႈၼႃႇ 6996 ၼႆႉ။ ယဝ်ႉၵေႃႈ ပေႃး 97 ၼႆၵေႃႈ သမ်ႉ မိူၼ်ၸိူင်ႉၵူၼ်းလႅၼ်ႈၶေႉၵၼ်ၼၼ်ႉၼႃႇ ၵွင်ႉလႅၼ်ႈပၢႆလိၼ် ၵွင်ႉသႂ်ႇၶႅပ်းလိၼ် ၵွင်ႉသမ်ႉထွတ်ႇလိၼ်ႁႂ်ႈလႅၼ်ႈ ၵွင်ႉသမ်ႉၶီႇသပိၼ်းႁႂ်ႈလႅၼ်ႈ ၵွင်ႉသမ်ႉၶီႇလူတ်ႉၶိူင်ႈႁႂ်ႈလႅၼ်ႈ ၵွင်ႉသမ်ႉၶီႇၵႃးႁႂ်ႈလႅၼ်ႈ ၵွင်ႉသမ်ႉၶီႇၶိူင်ႈမိၼ်ႁႂ်ႈလႅၼ်ႈ သူၸဝ်ႈဝႃႈ ဢၼ်လႂ်တေဝႆးၼႃႇ။ လွင်ႈဝႆးၸိူဝ်းၼႆႉၼႆႉ လွင်ႈဝႆးၼႆႉ ၼိုင်ႈဝႆးၵေႃႈ ၼိုင်ႈဝႆး တူဝ်းမႃးထႅင်ႈသၢမ်ပုၼ်ႈၼႃႇ 97 ၵေႃႈ ၸိူင်ႉၼၼ်ၼႃႇ မၼ်းဝႆးမႃးထႅင်ႈသၢမ်ပုၼ်ႈ။ ပေႃး 98 ၼႆၵေႃႈ 98 ၼႆႉ ၵႂၢမ်းတႆးပိူၼ်ႈဝႃႈ ဢူမုၼ် ၽုင်းတၼ်းၶူဝ်းယႂ်ႇၼႃႇ ၼႆဝႃႈ။ ဢူမုၼ် ၽုင်းတၼ်းၶူဝ်းယႂ်ႇၼႃႇ ၼႆဝႃႈ 98 98 89 ၼႆႉၼႃႇ မီးဢူမီးမုၼ် ၵူၼ်းၸၢႆးၼႆႉ လူဝ်ႇမီးၵူႈၵေႃႉ။ ဢူမုၼ် ၽုင်းတၼ်းၶူဝ်းယႂ်ႇ ၼႆဝႃႈ 98 ၼၼ်ႉၼႃႇ။ ပေႃးၼႂ်းမၢႆၽူင်း ၵူၼ်းၸၢႆးၼႆႉ ပေႃးၼႂ်းမၢႆၽူင်း ပေႃးမၼ်းမီး 53 ပေႃးမၼ်းမီး 98 89 53 39 ၼႆႉ ဢူမုၼ် ၽုင်းတၼ်းၶူဝ်း မၼ်းမီး ၵူၼ်းၸၢႆးၵေႃႉၼၼ်ႉ။ မႄႈယိင်းၵေႃႈ ၶႂ်ႈၸႂ်ႉႁင်ၵေႃႈၸႂ်ႉ ၶႂ်ႈလႃႇႁင်ၵေႃႈလႃႇ။ ပိူၼ်ႈၵေႃႈမိူၼ်ၼၼ်ၼႃႇ ပိူၼ်ႈၵေႃႈ ၶႂ်ႈလႃႇႁင်ၵေႃႈလႃႇ ၶႂ်ႈၸႂ်ႉႁင်ၵေႃႈၸႂ်ႉ ၵွပ်ႈပိူဝ်ႈဝႃႈ ဢူမုၼ် ၽုင်းတၼ်းၶူဝ်း မၼ်းဢမ်ႇယႂ်ႇ ဝႃႈၼၼ်ၼႃႇ။ ပေႃးသူၸဝ်ႈၸႂ်ႉတူၺ်းလူး ပေႃးၸႃႉဢၼ်မီး 98 89 53 35 ၼၼ်ႉ ၸွင်ႇသမ်ႉမိူၼ်လုင်းသြႃႇဝႃႈ သူၸဝ်ႈၸဵၼ်ႇၸႃႇတူၺ်းလႄႈ လဵပ်ႈႁဵၼ်းတူၺ်းလႄႈ လေႉလႃႇတူၺ်းလႄႈၼႃႇ။ ၵမ်းၼႆႉႁမ်ႉ 99 ၼေႃႈ 98 ၵွၼ်ႇၼႃႇ 98 98 ၼႆႉ ၵႂၢမ်းထႆးပိူၼ်ႈႁွင်ႉဝႃႈ မီးပႃႇရမီႇ မီးဢမ်ႇၼၢတ်ႈၼႃႇ ၵႂၢမ်းထႆး။ တႆးၵေႃႈပွင်ႇၼႃႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉဝႃႈ ပႃႇရမီႇ ဢမ်ႇၼၢတ်ႈ ၼႆၵေႃႈလူးၼႃႇ မီးပႃႇရမီႇ မီးဢမ်ႇၼၢတ်ႈၼႃႇ ပိူၼ်ႈဝႃႈၼၼ်ၼေႃႈ။ ၼႂ်းၵႂၢမ်းၸဝ်ႈထွတ်ႈၸဝ်ႈမျၢတ်ႈ ပိူၼ်ႈယင်းဝႃႈၼႃႇ ၸႂ်ႈၵႂၢမ်းတႆးႁဝ်းၵေႃႈ လူဝ်ႇလၢတ်ႈဝႃႈ ၸိူင်ႉထႆးၼႆႉ မီးပႃႇရမီႇ မီးဢမ်ႇၼၢတ်ႈ လူဝ်ႇဝႃႈၼၼ်ၼႃႇ။ ပေႃးဝႃႈမီးဢူမုၼ် ၽုင်းတၼ်းၶူဝ်းယႂ်ႇၼႃႇ ယၢပ်ႇၼႃႇ ဝႃႈယၢပ်ႇ။ ပေႃးဝႃႈမီးပႃႇရမီႇ မီးဢမ်ႇၼၢတ်ႈၼႆႉ လၢတ်ႈၵေႃႈလၢတ်ႈဝႆး ငၢႆႈၵေႃႈငၢႆႈ တီႈပွင်ႇၵေႃႈၶႅမ်ႉၼႃႇ။ ထႆးၵေႃႈပွင်ႇ တႆးၵေႃႈပွင်ႇ ပွင်ႇၼင်ႇၵၼ်ၼႃႇ။ ၵမ်းၼႆႉ 99 ၼေႃႈ 99 ၼႆႉတႄႉ 99 ၼႆႉတႄႉ လီၵူႈမဵဝ်းၼႃႇ လီၵူႈမဵဝ်း ၵျူဝ်ႇၵေႃႈလီ လၢပ်ႈၵေႃႈလီ ၶၢတ်ႈလၢမ်းၼႃႇ ၶၢတ်ႈလၢမ်းၵေႃႈမႅၼ်ႈၼႃႇ ၶၢတ်ႈလၢမ်း။ မိူဝ်ႈဝၼ်းထီႉ 16 ၼႆႉ မၼ်းတေဢွၵ်ႇသင်ၼႆ ၶၢတ်ႈလၢမ်းမႅၼ်ႈၼေႃႈ ၼႃႇ ၵႆႉၵႆႉမႅၼ်ႈၼေႃႈ ၼႃႇ။ ၵူၼ်းဢၼ်ၵႆႉၸၢမ်းၵၢမ်ႇ ဝၼ်းထီႉ 1 ဝၼ်းထီႉ 16 ၼႆႉ ပေႃးၵူၼ်းမီးမၢႆၽူင်း 99 ၼႆႉၼႃႇ ၵႆႉၵႆႉ လၢမ်းမႅၼ်ႈၼမ်လိူဝ်ပိူၼ်ႈၼႃႇ။ 1 ပီၼႆႉ မၼ်းတေလၢမ်းမႅၼ်ႈယူႇ ၸဵတ်းပႅတ်ႇပွၵ်ႈၼႃႇ ႁူၵ်းပွၵ်ႈၶိုၼ်ႈတၢင်းၼိူဝ်ၵႃႈ ႁူၵ်းပွၵ်ႈၶိုၼ်ႈတၢင်းၼိူဝ်။ ပေႃးဝႃႈပီၼႆႉ မီး 12 လိူၼ်ၵၼ်ၼႃႇ 1 လိူၼ်သမ်ႉသွင်ပွၵ်ႈၼႃႇ မၼ်းလၢမ်းမႅၼ်ႈ။ ပေႃးပိူၼ်ႈမႃးၶၢႆၼႆၵေႃႈ သိုဝ်ႉဝႆႉၼႃႇ ၸွမ်းၼင်ႇဢထၢင်ႇမၼ်းၼၼ်ႉ လၢမ်းမႅၼ်ႈ 99 ၼႆႉၼႃႇ။ ၼႃႇ ပေႃးပဵၼ် 0 ၼႆႉသမ်ႉ ပဵၼ်ၵူၼ်းယွင်ႇ ၼင်ႈႁေဝူၼ်ႉ ၼွၼ်းႁေဝူၼ်ႉ ပေႃးယူႇၼႂ်းလုၵ်းၵေႃႈ ပေႃးယူႇၼႂ်းႁွင်ႈၵေႃႈ ၶတ်းသေႃးႁေယူႇ ဢမ်ႇပၼ်ၽႂ်ၶဝ်ႈၸူး မၼ်းလူဝ်ႇဝူၼ်ႉၵေႃႉလဵဝ် မၼ်းလူဝ်ႇငဝ်ၵေႃႉလဵဝ် မၼ်းလူဝ်ႇၸဵၼ်ၸႃးၵေႃႉလဵဝ်ၼႃႇ မၼ်းလူဝ်ႇႁဵတ်းပွႆးႁဵတ်းလၢမ်းၵေႃႉလဵဝ်မၼ်းၼႃႇ မၼ်းပၼ်ၽႂ်ၵႂႃႇႁၼ်မၼ်းၼႃႇ။ ပေႃးၵူၼ်းမီး 0 ၼႆႉ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ပေႃးၵူၼ်းယွင်ႇ ၼႂ်းၼမ်ႇပၢတ်ႈၽူင်းၼႆႉ ႁႂ်ႈ 0 မီးတူဝ်လဵဝ်ၵူၺ်းၼေႃႈ။ ပေႃး 0 မီးတူဝ်လဵဝ်ၵေႃႈလီဢႃႈ။ ၵမ်းၼႆႉႁဝ်းၶႃႈ ဢၼ်ႁဝ်းၶႃႈလၢတ်ႈၼၼ်ႉၵေႃႈ လၢတ်ႈၼႄယဝ်ႉၶႃႈၼေႃႈ၊ လၢတ်ႈၼႄယဝ်ႉၶႃႈ။ ၵမ်းၼႆႉၶႃႈတေႁေႃးပၼ် ဢၼ်ပေႃႈမႄႈပီႈၼွင်ႉထၢမ်မႃးၼၼ်ႉၼႃႇ။ ၵမ်းတေဝႃႈ ပေႃႈသြႃႇၼႆႉ ၵမ်းၼႆႉ လၢတ်ႈတိၵ်းတိၵ်း တူၺ်းပၼ်ႁဝ်းၼႆႉ ႁဝ်းတေႁေႃးပၼ် တူၺ်းပၼ်ၶႃႈ တူၺ်းပၼ်ၵူႈၵေႃႉၶႃႈ။ ထၢမ်မႃးၶႃႈ။ မိူဝ်ႈၵီႈၼႆႉ ၶႃႈႁၼ်ယူႇ တႄႇဝႃႈ ၶႃႈဢမ်ႇတၼ်းဢုပ်ႇ မိူဝ်ႈၵီႈၼႆႉ။ ၵမ်းၼႆႉ ၶႃႈတေတူၺ်းပၼ်ၼႃႇ။ 0992304873 ၼႃႇ။ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 30 ၵေႃႈဢမ်ႇလီ 04 ၵေႃႈဢမ်ႇလီ 73 ၵေႃႈဢမ်ႇလီၼႃႇ။ ၵႂႃႇထႅင်ႈၵေႃႉ 0987529626။ ဢၼ်ၼႆႉလီၶႃႈ လီၶႃႈ လီယဝ်ႉၶႃႈ။ လႄႈ 0864971487 ၼႆႉၵေႃႈလႆႈ ၸႂ်ႈလႄႈ။ 0635406252။ ဢၼ်ၼႆႉမၼ်းလီ ႁႃမႂ်ႇၶႃႈ။ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇ။ မၼ်းမီး 40 ၵပ်း 06 ၼႃႇ ဢဝ်ပႅတ်ႈ ပဵၼ်ယေႃးၵႃႇ ယဝ်ႉၵေႃႈ ငိုၼ်းႁူဝ်ႈၼႃႇ။ 0629392436 ၼႃႇ လႆႈၶႃႈ ၸိူင်ႉၼႆလႄႈ။ ယဝ်ႉၵေႃႈ မႃးထႅင်ႈ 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 0991243043။ ဢၼ်ၼႆႉ မၼ်းလီသေဢိတ်းၶႃႈ မၼ်းလီသေဢိတ်းၶႃႈၼႃႇ။ 1221 ၼႆႉၵေႃႈ ပဵၼ်ၵူၼ်းတိုဝ်ႉ ပိူၼ်ႈလၢတ်ႈသင်ၵေႃႈ ဢမ်ႇထွမ်ႇ ယဝ်ႉၵေႃႈ တၢင်းႁၵ်ႉဢမ်ႇလီ ၸႂ်ၵေႃႈ ပဵၼ်ၵူၼ်းယွင်ႇၶႃႈ။ မိူဝ်ႈၼႆႉမဵဝ်း မိူဝ်ႈၽုၵ်ႈမဵဝ်း ၼိုင်ႈဝၼ်းမီးသၢမ်မဵဝ်း။ ၵူၼ်းႁဵတ်းၵၢၼ်ၸွမ်းၵေႃႈၸင်း ၵူၼ်းယူႇၸမ်ၵေႃႈၸင်း လုၵ်ႈမေးၵေႃႈၸင်း ၵူၼ်းၽႂ်ႁၼ်ၵေႃႈၸင်းဢႃႉ။ 1221 ၼႆႉ ပိူၼ်ႈၸင်း ၼႂ်းၵမ်ႇၽႃႇၼႆႉၼႃႇ ပိူၼ်ႈၸင်း ပေႃးမီးႁွပ်ႈၽၢႆဢႃႉ။ ဢမ်ႇလီၸႂ်ႉၶႃႈ ဢဝ်ပႅတ်ႈႁႂ်ႈလႃႈ ႁႃမႂ်ႇၶႃႈ ႁႃမႂ်ႇၶႃႈၼေႃႈ။ ၵမ်းၼႆႉထႅင်ႈ 0855698183။ ဢၼ်ၼႆႉ မၼ်းပႆႇလီၶႃႈ ႁႃမႂ်ႇၶႃႈၼေႃႈ။ 0969988715။ ဢိူဝ်ႈ ၼႆႉလီၶႃႈ။ 0983898922။ ဢေႃႈ ဢၼ်ၼႆႉၵေႃႈလီၶႃႈ။ 0837655949။ ဢၼ်ၼႆႉ ဢမ်ႇၸႂ်ႉလႆႈၶႃႈ ၸႂ်ႉဢမ်ႇလႆႈ ယႃႇပေၸႂ်ႉ ဢဝ်ပႅတ်ႈႁႂ်ႈ။ မၼ်းမီး 37 ယဝ်ႉၵေႃႈ 76 ဢႃႈ ဢမ်ႇလီ။ 0945398751။ ဢၼ်ၼႆႉလီၶႃႈ။ 0933126594။ ဢၼ်ၼႆႉဢမ်ႇလီ 3113 ၵေႃႈဢမ်ႇလီ 1221 ၵေႃႈဢမ်ႇလီ။ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈၶႃႈ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈႁႂ်ႈ။ ႁႂ်ႈလႆႈပဵၼ်ၵူၼ်းမီး ႁႂ်ႈမၢၵ်ႈ ႁႂ်ႈမီး ႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၼႃႇ။ ၸႂ်ႉဢၼ်လီၼၼ်ႉၼႃႇ ဢၼ်လွတ်ႈၽေး။ 09262669746 ၼႃႇ လီၶႃႈ ဢၼ်ၼႆႉလီ လီၶႃႈ။ ႁေႃးပၼ်ၵူႈၵေႃႉယဝ်ႉၶႃႈ ႁေႃးပၼ်ၵူႈၵေႃႉယဝ်ႉၼႃႇ။ ၼႂ်းမၢႆၽူင်းၼႆႉၵေႃႈ ပေႃးပဵၼ်ၵူၼ်းၸၢႆးၼႆႉ ႁႃႁႂ်ႈလႆႈၼႃႇ 98 89 53 35 ၼၼ်ႉၼႃႇ ပိူၼ်ႈတေလႆႈၼပ်ႉထိုဝ်ႁဝ်း။ ပေႃးပိူၼ်ႈၼပ်ႉထိုဝ်ႁဝ်း ႁဝ်းၵေႃႈမီးဢူႈမီးၽုင်း ႁဵတ်းၵၢၼ်သင်ၵေႃႈဢွင်ႇ။ ပေႃးပိူၼ်ႈဢမ်ႇၼပ်ႉထိုဝ်ႁဝ်း ဢူႈၽုင်းႁဝ်းၵေႃႈဢမ်ႇမီး ႁဵတ်းၵၢၼ်ၵေႃႈဢမ်ႇဢွင်ႇ တုၵ်ႉၶၼႃႇ။ ၶွပ်ႈၸႂ်ၸူမ်းၼမ်ၼမ်ၶႃႈ ယိၼ်းၸူမ်းၼမ်ၼမ်မိူၼ်ၵၼ်ၶႃႈ။ ပေႃးပဵၼ်ၵူၼ်းယိင်း ပေႃးပဵၼ်ၵူၼ်းယိင်း ယွၼ်းငိုၼ်းၽူဝ်ၼၼ်ႉၼႃႇ ပေႃးယွၼ်းႁဵင်လႄႈ 2000 ဢၼ်ၼႆႉၵေႃႈမီး။ မၢႆၽူင်းပုၼ်ႈတႃႇၵူၼ်းယိင်းတႄႉ လူဝ်ႇလႆႈမီး 424 ၼႃႇ 424 ၼႃႇ 424 929 ၼႃႇ 929 4624 ၼႃႇ 4624 5624 ၼႃႇ 5624 ၵူၼ်းယိင်းဢႃႉ ၵူၼ်းယိင်းၼႆႉ မီးလႄႈ မီးၼမ်ဢိူဝ်ႈ။ ပေႃးဝႃႈ ၵူၼ်းယိင်းၼႆႉ ၶဝ်လူဝ်ႇမီးမဵတ်ႉတႃႇ ၶဝ်လူဝ်ႇမီးဢၸုၼ်း ႁႂ်ႈၵူၼ်းယိင်းၼႆႉ ဢၼ်ၶဝ်ႁဵတ်းႁၢင်ႈ ႁဵတ်းႁၢင်ႈႁဵတ်းၽၢင် ၵူႈဝၼ်းၵူႈဝၼ်းၼႆႉ ၵူၼ်းယိင်းၼႆႉၼႃႇ ၶဝ်ဢမ်ႇၸႂ်ႈၶႂ်ႈႁၢင်ႈလီလႄႈႁဵတ်းၼႃႇ။ ၼႂ်းၵျၢမ်းတႅမ်ႈဝႆႉၸိူင်ႉၼၼ်ၼႃႇ။ ၶဝ်ဢမ်ႇၸႂ်ႈဝႃႈ ၶႂ်ႈႁၢင်ႈလီလႄႈႁဵတ်းၼႃႇ။ ၶဝ်ဢမ်ႇၸႂ်ႈၶႂ်ႈႁၢင်ႈလီ။ ဢထိပ်ႉပႄႇၼႆႉ တီႈပွင်ႇၼႆႉဝႃႈ ၽႂ်ႁၼ်ၶဝ်ၵေႃႈ ႁႂ်ႈမီးတၢင်းၵျေႃႇၸႂ်သိူဝ်းၸႂ် ၼႆဝႃႈ။ ၽႂ်လႂ်ႁၼ်ၶဝ်ၼႆၵေႃႈ ႁႂ်ႈလႆႈမီးတၢင်းၵျေႃႇၸႂ်သိူဝ်းၸႂ်။ ၽႂ်လႂ်မႃးၸမ်ၶဝ်ၼႆၵေႃႈ ႁႂ်ႈလႆႈဢၢႆႁွမ်မိူၼ်ၼင်ႇမွၵ်ႇ ၼႆဝႃႈၼႃႇ။ ဢထိပ်ႉပႄႇၼႃႇ ၽႂ်လႂ်မႃးၸမ်ၶဝ်ၼႆၵေႃႈ ႁႂ်ႈဢၢႆႁွမ်မိူၼ်ၼင်ႇမွၵ်ႇ ၼႆဝႃႈ။ ၽႂ်လႂ်လႆႈလၢတ်ႈတေႃႇ ၽႂ်လႂ်လႆႈလၢတ်ႈတေႃႇ လႆႈဢုပ်ႇမႄႈယိင်းၼႆႉ ႁႂ်ႈပေႃးလိုမ်းလူင်းၵႂႃႇၼႃႇ လွင်ႈတၢင်းတုၵ်ႉၶၼၼ်ႉ ၼႆဝႃႈ။ မႄႈယိင်းၼႆႉ ၶဝ်ပဵၼ်ၵူၼ်း ၼႂ်းလုမ်ႈၾႃႉၼႆႉ ၼႂ်းလုမ်ႈၾႃႉၼႆႉ ၶဝ်ပဵၼ်ဢၼ်ဢယေးယႂ်ႇၼႃႇ၊ ၶဝ်ပဵၼ်ဢၼ်ဢယေးယႂ်ႇ ၼၢင်းယိင်းၼႆႉ။ ၵွပ်ႈပိူဝ်ႈဝႃႈ ၶဝ်ပဵၼ် ၼႂ်းသတ်ႉတဝႃႇ ဢမ်ႇဝႃႈၵူၼ်း ဢမ်ႇဝႃႈသတ်းၵူႈမဵဝ်းဢႃႉ တူဝ်မႄႈၼႆႉ ဢယေးယႂ်ႇ။ ၶဝ်ပဵၼ်တူဝ်သိုပ်ႇၽႄႈ ၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်းၼႃႇ။ ပေႃးၵူၼ်းၵေႃႈ သိုပ်ႇၽႄႈၸိူဝ်ႉၶိူဝ်းၵူၼ်း၊ ပေႃးသတ်းၵေႃႈ သိုပ်ႇၽႄႈၸိူဝ်ႉၶိူဝ်းသတ်း တူဝ်မႄႈ။ ၵွပ်ႈပိူဝ်ႈၸိူင်ႉၼၼ် မုၼ်မႄႈၼႃႇ မဵတ်ႉတႃႇမႄႈ ဢၼ်ဝႃႈၼၼ်ႉ ၶဝ်လူဝ်ႇႁႄပိူၼ်ႈၼႃႇ ၶဝ်လူဝ်ႇႁႄပိူၼ်ႈ။ ပေႃးၵူၼ်းတင်းလၢႆ ဢမ်ႇဝႃႈၵူၼ်းယိင်း ဢမ်ႇဝႃႈၵူၼ်းၸၢႆး ႁၼ်ၶဝ်ၼႆႉၼႃႇ ႁၼ်ၶဝ် ႁႂ်ႈပိူၼ်ႈႁၼ်ယဝ်ႉၵေႃႈ ပိူၼ်ႈႁၼ်ဝႃႈ ဢူဝ်ႈ ၼၢင်းယိင်းၼႆႉ လီႁၵ်ႉ လီဢဵတ်းလူ မီးမဵတ်ႉတႃႇၼႃႇ။ ႁၼ်ယဝ်ႉၵေႃႈ သမ်ႉပေႃးလီႁၵ်ႉဝႆႉ။ ပေႃးလႆႈလၢတ်ႈတေႃႇၵေႃႈ သမ်ႉပေႃးလိုမ်းတၢင်းသုၵ်ႉၸႂ်မႆႈၸႂ်ၵႂႃႇၵူႈမဵဝ်းၼႃႇ။ ပေႃးလႆႈၵႂႃႇၸမ်သမ်ႉ ဢၢႆႁွမ်မၼ်းသမ်ႉ မိူၼ်ၼင်ႇမွၵ်ႇၼႆဝႃႈ မႄႈယိင်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၶဝ်ႁဵတ်းႁၢင်ႈၶိူင်ႈ ၵူႈဝၼ်းၵူႈဝၼ်း မၼ်းမႃးၸွမ်း ၽိင်ႈထုင်းလေႃးၵ မိူၼ်ၵၼ်ၼႃႇ။ တွၼ်ႈတႃႇၵူၼ်းယိင်းၼၼ်ႉ တေလႆႈမီးပိၺ်ႇၺႃႇ လွင်ႈလိင်ႉ လွၵ်းလဵၼ်ႈ လၢႆးလၵ်းလႅမ် လၢႆးၸိူင်းၼႃႇ။ ၵူၼ်းယိင်းၼႆႉ ၶဝ်တေလႆႈမီးပိၺ်ႇၺႃႇ လၵ်းလႅမ် လဵၼ်ႈလွၵ်းလိင်ႉ လၢႆးၸိူင်း ၶႅမ်ႉၶႅမ်ႉၼႃႇ။ ၽူႈယိင်းၵတ်ႉလၢႆးၸိူင်း တိုၵ်းသိုၵ်းလိူင်ႇပေႉငၢႆႈ ပိူၼ်ႈဝႃႈၼၼ်။ မိူဝ်ႈၵၢပ်ႈပၢၼ်ၶုၼ်ႁေႃၶမ်း ၵူႈပွၵ်ႈၼႆႉ သိုၵ်းၼႆႉ ပဵၼ်သႅၼ်သွင်သႅၼ် ၽႂ်လႂ်ၵႂႃႇတိုၵ်းၼႆႉ မၼ်းပေႉ။ ပေႃးမႄႈယိင်းၵႂႃႇၵေႃႉလဵဝ်ၵေႃႈ ပေႉတင်းမူတ်း ပေႉတင်းမူတ်း မၼ်းပီႈပိုၼ်မႃး။ ၵမ်းၵႆႉလၢတ်ႈတႃႇၵူၼ်းၸၢႆး မိူဝ်ႈၼႆႉ တူၺ်းထႅင်ႈၵွၼ်ႇ။ 063-497-4933 ၼႃႇ။ ဢၼ်ၼႆႉလီယူႇၶႃႈ။ ၵူၺ်းၵႃႈ ပဵၼ်ၵူၼ်းၸႂ်ဝႆးၶႃႈ။ ပေႃးမီး 33 ၼႆႉ ၸႂ်ဝႆးၼႃႇ။ ၸႂ်ၵေႃႈဝႆး သူပ်းၵေႃႈဝႆးၼႃႇ။ ၵေႃႈလႆႈ ၸႂ်လႆႈ။ ဢၵျူဝ်းသမ်ႉ 33 ၼႆႉၼႃႇ ပဵၼ်ၵူၼ်းႁႅင်းယႂ်ႇ။ ပူႇထဝ်ႈၵၼ်ႉၸၢင်ႉ မႄႈႁၢင်ႉတွင်းပၢၼ်ႇ ပိူၼ်ႈဝႃႈၼၼ်ၼႃႇ 33 ၼႆႉၼႃႇ။ ဢၵျူဝ်းၼႆႉ ပူႇထဝ်ႈၵၼ်ႉၸၢင်ႉ မႄႈႁၢင်ႉတွင်းပၢၼ်ႇ 33၊ 633၊ 533 ၼႃႇ။ 633၊ 533 ပေႃးမီးၼႆႉ ႁႅင်းယႂ်ႇဝႃႈ ႁႅင်းတူဝ်ႁဝ်းၼႆႉယႂ်ႇၼႃႇ။ ပိူၼ်ႈဝႃႈဝႆႉ ၵႂၢမ်းၸၢပ်ႈလႅပ်ႈၼႃႇ ပူႇထဝ်ႈၵၼ်ႉၸၢင်ႉ မႄႈႁၢင်ႉတွင်းပၢၼ်ႇ ဝႃႈၼၼ်ၼႃႇ။ 093-287-8597။ ၸွင်ႇလီၶႃႈ ၽူႈၸၢႆးၶႃႈဢေႃႈ။ လီၶႃႈဢေႃႈ လီၶႃႈ လီယူႇၶႃႈ။ ၵေႃႈမၼ်းမီးယူႇ 7887၊ 7887 ၼႆႉ မၼ်းပွင်ႇဝႃႈ ပဵၼ်ပီႈယႂ်ႇပိူၼ်ႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်ပေႃႈလဵင်ႉပိူၼ်ႈၼႃႇ ပဵၼ်ပီႈယႂ်ႇပိူၼ်ႈ ပဵၼ်ပီႈဢၢႆႈလူင်ပိူၼ်ႈ။ ၵူၺ်းၵႃႈ ပေႃးႁႂ်ႈၶႅမ်ႉလိူဝ်ၼႆႉ တေလူဝ်ႇပႃး 89 ထႅင်ႈတူဝ်ၼႃႇ။ ၵူၺ်းၵႃႈ ၼႆႉၵေႃႈ ၸႂ်ႉလႆႈဝႃႈ 7887 ၵေႃႈလႆႈၼႃႇ။ မၼ်းၵေႃႈ ၵျၢဝ်ႉၵျၢဝ်ႉတႄႉတႄႉၼႃႇ။ မၢင်ၵေႃႉ ၸၢင်ႈမီး 8 ႁႂ်ႈတူဝ်ၵၼ်ၼႃႇ။ ပေႃးမီး 7887 ၼႆၵေႃႈ ပဵၼ်ပီႈယႂ်ႇပိူၼ်ႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်ပီႈဢၢႆႈလူင်ပိူၼ်ႈ ႁႂ်ႈမီးငိုၼ်းၼမ် မီးဢမ်းၼၢတ်ႈၼႃႇ။ လီယူႇၶႃႈ။ ၵႂႃႇထႅင်ႈၵေႃႉၼိုင်ႈ 063-469-3999။ ဝူၺ်း ၵေႃႉၼႆႉတႄႉ ဝၼ်းထီႉ 1 ဝၼ်းထီႉ 16 တႄႉ ႁဵတ်းထူင်ယႂ်ႇယႂ်ႇဝႆႉလႃႈၼႃႇ။ ဝၼ်းထီႉ 1 ဝၼ်းထီႉ 16 ၼႆႉ ႁဵတ်းထူင်ယႂ်ႇယႂ်ႇဝႆႉလႃႈ ၵေႃႉၼႆႉတႄႉ။ ၸွင်ႇယူႇႁိူၼ်းၼႄႇ ဢဝ်ငိုၼ်းမႃးသူင်ႇ ၼၼ်ႉဝႃႈၼၼ်ႉၼႃႇ ၼႃႇ။ ယွၼ်းၸွႆႈထႅမ်ၽွင်ႈၶႃႈ 083-428-6599။ ဢၼ်ၼႆႉလီၶႃႈ လီၶႃႈ။ 094-5853-589 ၼေႃႈ။ ဢၼ်ၼႆႉၵေႃႈလႆႈၶႃႈ ၸႂ်ႈလႄႈ။ 088-558-5238 ၼႃႇ။ 38 ၼႆႉ မၼ်းမီးတင်းလီလႄႈဢမ်ႇလီၼႃႇ။ ပေႃးသြႃႇတေလၢတ်ႈပဵၼ်ဢၼ်လီၵွၼ်ႇ။ ဢၼ်လီၼႆႉ ပဵၼ်ၵူၼ်းဢွၵ်းဢေႃလီၼႃႇ၊ ၺၢၼ်ႇလီ ပိင်ႇၺႃႇလီၼႃႇ၊ 3883 ၼႆႉၼႃႇ။ ၵူၼ်းဢၼ်မီး 3883 ၼႆႉ ၺၢၼ်ႇလီ ပိင်ႇၺႃႇလီ၊ ၺၢၼ်ႇလႅတ်း ပိင်ႇၺႃႇလႅတ်း။ ပေႃးပဵၼ်လုၵ်ႈၵျွင်းၼႆႉ လူဝ်ႇၸႂ်ႉ။ ၵူၺ်းၵႃႈ ပေႃးပဵၼ်ၵူၼ်းႁႃငိုၼ်းၼႆႉ ပိူၼ်ႈသမ်ႉဝႃႈ တိုတ်ႉႁူဝ်လုတ်ႈႁၢင်ၼႃႇ၊ ပဵၼ်ၵူၼ်းၽႃႈႁူမ်ႇပွတ်း တိုတ်ႉႁူဝ်လုတ်ႈႁၢင်။ မၼ်းပွင်ႇဝႃႈ ငိုၼ်းႁဝ်းၼႆႉ မၼ်းၼမ်၊ ၸၢႆႇတၢင်းလုတ်ႈတၢင်း သိုဝ်ႉမဵဝ်းလုတ်ႈမဵဝ်း ပဵၼ်ၸိူင်ႉၼၼ်ၼႃႇ။ မီးတင်းလီလႄႈဢမ်ႇလီၶႃႈ။ ၼမ်ႇပၢတ်ႈႁိူၼ်းၼႆႉၼေႃႈ 899 ၼေႃႈ။ ပွင်ၵၼ်ၼႃႇ။ 91 9၊ 92 18၊ 93 27 ၼၼ်ႉၼႃႇ။ ဢၼ်ၼႆႉမီး 26 ၶႃႈၼႆႉ။ 26 ၼႆႉ လီၶႃႈ။ 26 ၼႆႉ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းဢႃႈ။ 26 ဢႃႈ ပွင်ၵၼ်တူၺ်းလႄႈ။ 91 9၊ 92 18၊ 93 27 ၼႆႉ ထွၼ်ဢွၵ်ႇပႅတ်ႈၼိုင်ႈ ၵိုတ်းႁူၵ်းၼႃႇ။ 26၊ 26 လီဢႃႈ။ ပွင်ၵၼ်ၼႃႇ၊ မီးလၢႆတူဝ်ၵေႃႈ ပွင်ၵၼ်ႁႂ်ႈၼၼ်ႉၼႃႇ။ ပေႃးပဵၼ်တူဝ်ၵႃႈၼၼ်ႉဢၼ်လီၵေႃႈလီ၊ ပေႃးပဵၼ်ၵႃႈၼၼ်ႉဢၼ်ႁၢႆႉၼႆၵေႃႈ ၵႂႃႇဢဝ်မႆႉၼႆႉ၊ ပိူၼ်ႈဢဝ်မႆႉၼႆႉ ၶႅၵ်ႇႁဵတ်းတူဝ်ၵႃႈၼၼ်ႉ 8 9 3 8 သင်ၵေႃႈလႆႈ၊ ပေႃးမၼ်းလီၵႃႈ ပေႃးႁဵတ်းပဵၼ်တူဝ်ၵႃႈၼၼ်ႉၼေႃႈ ၼႆ ပိူၼ်ႈဢဝ်မႃးတိတ်းသႂ်ႇ၊ ပေႃးတိတ်းယဝ်ႉ ဢဝ်ၶမ်းမႃးတႃး ပဵၼ်တူဝ်လိၵ်ႈၶမ်းဢႃႈ။ ပွင်တူဝ်လိၵ်ႈၶမ်းၼႆႉလႆႈဢဝ်ၼႃႇ။ လၢႆးၵႄႈမၢႆႁိူၼ်းဢၼ်ဢမ်ႇလီၼႃႇ၊ လၢႆးၵႄႈၼမ်ႇပၢတ်ႈႁိူၼ်း ၼမ်ႇပၢတ်ႈႁေႃ ၼမ်ႇပၢတ်ႈႁိူၼ်းသူၸဝ်ႈၼၼ်ႉၼႃႇ ၵူႈၵေႃႉၵူႈၵူၼ်းတွင်းဝႆႉလႄႈ။ ပေႃးဝႃႈမၼ်းဢမ်ႇလီၼႆၵေႃႈ ၵႂႃႇဢဝ်မႆႉၼႆႉ တႅမ်ႈတူဝ်ၵႃႈၼၼ်ႉ ၼမ်ႇပၢတ်ႈႁိူၼ်းႁဝ်း ယဝ်ႉဢဝ်ၶမ်းမႃးတဵၵ်းၼႃႇ ႁႂ်ႈပဵၼ်တူဝ်ၶမ်း။ ၸၢင်ႈပိူၼ်ႈဢဝ်လႄႈ ၸၢင်ႈပိူၼ်ႈ ဝႃႈ ၶႃႈလႆႈၼမ်ႇပၢတ်ႈႁိူၼ်းၶႃႈ တူဝ်ၵႃႈၼၼ်ႉ ႁႂ်ႈပဵၼ်တူဝ်ၶမ်းတင်းမူတ်းၼႃႇ ဝႃႈၼၼ်ၼႃႇ။ ပိူၼ်ႈႁဵတ်းပၼ်ၼေႃႈ တေႃႈလဵဝ်ၼႆႉ မီးၵူၼ်းမေႃႁဵတ်းၼႃႇ။ မႂ်ႇသုင်ၶႃႈ လုင်းသရႃႇ မႂ်ႇသုင်ၶႃႈ။ 0979968997 ႁဵတ်းၼႆၶႃႈ။ ၵႄႈၼႃႇ ၶေႃႈၼႆႉတႄႉ တူဝ်ယႂ်ႇတူဝ်လူင်လႄႈလႄႈ။ 0943426594 ဢၼ်ၼႆႉၵေႃႈလီ။ ဢၼ်ၼႆႉပဵၼ်ၵူၼ်းယိင်းၵႃႈ ႁူဝ်ၸဝ်ႈၸႂ်ၼႆႉ ၵူၼ်းယိင်းၵူၼ်းၸၢႆးၼႃႇ ထၢတ်ႈပုင်ၼႆႉပဵၼ်ၵူၼ်းယိင်းၼႃႇ ၵူၼ်းယိင်းလဝ်းလဝ်းၼႃႇ။ 0863819047 ၼႃႇ။ ဢၼ်ၼႆႉဢမ်ႇလီၶႃႈ၊ 81 ၵေႃႈဢမ်ႇလီ၊ 04 ၵေႃႈဢမ်ႇလီ၊ ဢဝ်ပႅတ်ႈႁႂ်ႈ။ ၽူႈၸၢႆး ဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈႁႂ်ႈ။ 0946431463 ၼႃႇ။ 31 ၼႆႉ ဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 31 ၼႆႉ မီးၽေးၼႃႇ၊ ၵႃးပိၼ်ႈ လူတ်ႉပိၼ်ႈ ၽိတ်းၵၼ် ပေႃႉၵၼ် ၽၼ်းၵၼ် တႅင်းၵၼ် ၽၢတ်ႇၵၼ် ပႅတ်ႈၵၼ် လူႉလႅဝ်လူႉသုမ်း။ မီးၼမ်ၼႃႇ၊ ဢမူႉတြႃးၸိူဝ်းၼႆႉၵေႃႈမီး၊ ၶိုၼ်ႈလုမ်းၶိုၼ်ႈသၢၼ်ၵေႃႈမီး။ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ 31 13 ၼႆႉ ဢမ်ႇလီ။ တူၺ်းထႅင်ႈၵေႃႉၶႃႈ၊ ပူႇသရႃႇလူင် တူၺ်းပၼ်ဢိတ်းၼိုင်ႈၶႃႈ ၼႆဝႃႈ။ 0888428638 ဢလူဝ်ႇလူဝ်ႇ ၶႅမ်ႉတႄႉၶႅမ်ႉဝႃႈၼေႃႈ။ ပႅတ်ႇမၼ်းပေႃးၶပ်ႉမၼ်းၵေႃႈ ပႅတ်ႇၼႆႉ ပွင်ႇဝႃႈသထေးၼႆဝႃႈ၊ ပႅတ်ႇၼႆႉ ပွင်ႇဝႃႈသထေး။ မိူဝ်ႈၵႆႈ တွင်ႈယိၼ်းႁႃႉ ပေႃႈသြႃႇႁေႃးၼႄဝႃႈ မၼ်းပဵၼ်ထၢတ်ႈသင်၊ ပႅတ်ႇၼႆႉ ပဵၼ်ထၢတ်ႈသင်။ ၸႂ်ႉသူၸဝ်ႈတႅမ်ႈမႃးတႄႉလီယူႇၼေႃႈ၊ မၼ်းတေလႆႈဢွၼ်ၵၼ်တွင်းဝႆႉ။ မိူဝ်ႈၵႆႈၼႆႉ တူဝ်ၼိုင်ႈၼႆႉ ထၢတ်ႈၼမ်ႉၼႃႇ၊ တူဝ်သွင်ၼႆႉ ထၢတ်ႈလိၼ်၊ တူဝ်သၢမ်ၼႆႉ ထၢတ်ႈမႆႉ၊ တူဝ်သီႇၼႆႉ ထၢတ်ႈမႆႉ၊ တူဝ်ႁႃႈၼႆႉ ထၢတ်ႈလိၼ်၊ တူဝ်ႁူၵ်းၼႆႉ ထၢတ်ႈၶမ်း၊ တူဝ်ၸဵတ်းၼႆႉ ထၢတ်ႈၶမ်း၊ တူဝ်ပႅတ်ႇၼႆႉ ထၢတ်ႈလိၼ်၊ တူဝ်ၵဝ်ႈၼႆႉ ထၢတ်ႈၾႆး။ တူဝ်ပႅတ်ႇၼႆႉ ထၢတ်ႈလိၼ်ၼႃႇ။ လိၼ်ၼႆႉ ပေႃး ပေႃးမီးလိၼ်ၼႆႉ ၽုၵ်ႇၽၵ်းၵေႃႈလႆႈ ၽုၵ်ႇတူၼ်ႈမႆႉတူၼ်ႈတွၵ်ႇၵေႃႈလႆႈ ၽုၵ်ႇတူၼ်ႈမွၵ်ႇတူၼ်ႈမၢၵ်ႇၵေႃႈလႆႈ ၽုၵ်ႇၶဝ်ႈၽုၵ်ႇၼမ်ႉၵေႃႈလႆႈၼႃႇ ၼႃႇ။ လိၼ်ၵိူတ်ႇၶမ်းၼႆႉ ၸွင်ႇၸႂ်ႈၶႃႈ။ ႁဝ်း ပိူၼ်ႈဝႃႈၼၼ်ၼေႃႈ ႁဝ်းၵေႃႈသွၼ်မႃးၼႆႉ ပိူၼ်ႈဝႃႈ လိၼ်ၵိူတ်ႇၶမ်းၼႆဝႃႈ။ ပေႃးႁဝ်းမီးလိၼ်ၼႆႉၼႃႇ ႁဝ်းတေၽုၵ်ႇဢီႈသင်ၶၢႆ ပေႃးၶၢႆလႄႈ ႁဝ်းၵဵပ်းငိုၼ်း ငိုၼ်းၼမ်ၼႃႇ ႁဝ်းသိုဝ်ႉၶမ်းဝႆႉၼႃႇ ပိူၼ်ႈဝႃႈ လိၼ်ၵိူတ်ႇၶမ်းၼႃႇ လိၼ်ၵိူတ်ႇၶမ်း။ ၶမ်းၼႆႉမီးၼႂ်းလိၼ်ဝႃႈ။ ပိူၼ်ႈဝႃႈ ပေႃးၶုတ်းလိၼ်လူင်းၵႂႃႇ ၶုတ်းၶုတ်းလူင်းၵႂႃႇ ၺႃးၶမ်းၼႃႇ ၵႂၢမ်းၸၢပ်ႈလႅပ်ႈ ၵႂၢမ်းၸၢပ်ႈလႅပ်ႈမၼ်းၼႃႇ ၶုတ်းလိၼ်ၺႃးၶမ်းၼႃႇ မၼ်းပဵၼ်ၵႂၢမ်းပိင်ႇၺႃႇသီႇလၢတ်ႈၵူၺ်း။ ပိူၼ်ႈၶႂ်ႈဝႃႈတႄႉဝႃႈ လိၼ်ၼႆႉပဵၼ်ၶမ်း ၽုၵ်ႇၽၵ်းၵႂႃႇၶၢႆၵေႃႈလႆႈ ၽုၵ်ႇမၢၵ်ႇမႆႉၵႂႃႇၶၢႆၵေႃႈလႆႈၼႃႇ လႆႈငိုၼ်းလႆႈၶမ်းမႃးၼႃႇ။ ပႅတ်ႇၼႆႉ ပွင်ႇဝႃႈ သထေးၼေႃႈ။ ပႅတ်ႇၼႆႉ ပွင်ႇဝႃႈ သထေး။ သီႇၼႆႉ မေႃလၢတ်ႈမေႃၸႃၼႃႇ။ သွင်ၼႆႉ တၢင်းႁၵ်ႉလီငိုၼ်းလီ။ 42 ၵေႃႈ လၵ်းလႅမ် တၢင်းႁၵ်ႉလီငိုၼ်းလီ။ 28 ၵေႃႈ မီးငိုၼ်းၼမ်။ 63၊ 36 ၵေႃႈ ငိုၼ်းၼႃႇ လီၶႃႈ။ ဢၼ်ၼႆႉတႄႉ လီ လီယူႇ ၸႂ်ႉၵႂႃႇလႃႈၼႃႇ ၸႂ်ႉၵႂႃႇၵျေႃႇၵျေႃႇသိူဝ်းသိူဝ်း ဝႆႉၸႂ်မူၼ်ႈမူၼ်ႈသိူဝ်းသိူဝ်းၼႃႇ။ လုင်းသြႃႇဝႃႈ ပေႃးၽႂ်ၶႂ်ႈမီးလၢပ်ႈၼႆႉ လူဝ်ႇဝႆႉၸႂ်ၵျေႃႇၵျေႃႇ။ ပေႃးၵူၼ်းၶီႈၸႂ်လမ် ၶီႈတေႃးသ ၶီႈမေႃးႁ ၶီႈၸႃႉ ၶီႈလႃႇ ၶီႈပွင်ႉ ၶီႈထႃႉ ၶီႈၸႂ်လမ် ၶီႈတၢမ်ႇၶိုၼ်ႈတၢမ်ႇၶၼ်း ၶီႈလၵ်ႉ ၶီႈလႅၼ် ၶီႈၵဝ်း ၶီႈမဝ်း တင်းလၢႆၼႆႉ မၼ်းမီးလၢပ်ႈ မၼ်းမီးလၢပ်ႈ။ ပေႃးၵူၼ်းၶႂ်ႈမီးလၢပ်ႈၼႆႉ လူဝ်ႇဝႆႉၸႂ်ၵျေႃႇၵျေႃႇၼႃႇ။ တိုၼ်ႇမႃးၵေႃႈ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်ၵျေႃႇၵျေႃႇ။ ပေႃးဝၼ်းဢၼ်ႁဝ်းၸႂ်ၵျေႃႇၼၼ်ႉၼႃႇ ႁဝ်းပဵၼ်ဝၼ်းမီးလၢပ်ႈ။ ပေႃးႁဝ်းတိုၼ်ႇမႃးဝၼ်းလႂ် ႁဝ်းလႆႈမေႃးမေးၵၼ် လႆႈၸႂ်လမ်ၵၼ် ဝၼ်းၼၼ်ႉၼႆႉ မၼ်းမီးလၢပ်ႈ ဝၼ်းၼၼ်ႉၼႆႉ မၼ်းမီးလၢပ်ႈ။ ၵႂႃႇထူဝ်းထီႇၵေႃႈ မၼ်းထုၵ်ႇဢႃႈ ဝၼ်းတီႈႁဝ်းၸႂ်လမ်။ ပေႃးဝၼ်းတီႈႁဝ်းၵျေႃႇၵျေႃႇသိူဝ်းသိူဝ်းၼၼ်ႉၼႃႇ ဝၼ်းႁဝ်းမီးလၢပ်ႈ။ ၵႂႃႇၸဵၼ်းၸႃးဝႃႈ ထီႇတေဢွၵ်ႇသင်ဢေႈၼႆၵေႃႈ ၸဵၼ်းၸႃးပွင်ႇၸႂ်ၵမ်းလဵဝ်။ ပေႃးပွင်ႇၸႂ်လႅင်းၸႂ်ၵေႃႈ သိုဝ်ႉထုၵ်ႇဢႃႈၼႃႇ။ ထႅင်ႈၵေႃႉၼိုင်ႈၼႃႇ 0764835933 ၼႃႇ။ ဢၼ်ၼႆႉၵေႃႈဢမ်ႇလီၶႃႈ၊ 07 ၵေႃႈဢမ်ႇလီ၊ 76 ၵေႃႈဢမ်ႇလီၼေႃႈ။ ဢဝ်ပႅတ်ႈ ႁႃမႂ်ႇၶႃႈၼေႃႈ။ 0864835933 ၼႃႇ။ ဢၼ်ၼႆႉ မၼ်းၵႆႉထၢမ်ၵမ်းၶႃႈ။ ၵူၺ်းၵႃႈ ၵေႃႈ 33 ၼႆႉ မၼ်းၸင်ႇဝႃႈၼၼ်ႉၼႃႇ ၸႂ်ဝႆးၼၼ်ႉၼႃႇ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ မၢႆႁိူၼ်း 105 ၼႃႇ။ သုၼ်ၼႆႉ မၼ်းမီးသင်၊ ႁႃႈတင်းၼိုင်ႈၼၼ်ႉ ပွင်းၵၼ်ၼေႃႈ မီးတူဝ်ႁူၵ်းၼႃႇ။ တူဝ်ႁူၵ်းၼႆႉ ပွင်ႇဝႃႈ ႁိူၼ်းၵူၼ်းမေႃႁွင်ႉၵႂၢမ်း မေႃတွႆႇတိင်ႇ မေႃလဵတ်းတိင်ႇ မေႃတႅမ်ႈႁၢင်ႈ ပိူၼ်ႈႁွင်ႉဝႃႈ ႁိူၼ်းပၢႆးမွၼ်းၼႆၶႃႈ။ တူဝ်ႁူၵ်းၼႆႉ ပဵၼ်ႁိူၼ်းပၢႆးမွၼ်း။ ပေႃးမီးတူဝ်ႁူၵ်းၼႆ သူၸဝ်ႈ ၵူဝ်းၵႆႇၼၢင်းၸုလသတီၼႃႇ ဢဝ်ၵူၺ်ႈႁေ သွင်ၵွပ်ႇ မၢၵ်ႇဢုၼ်ႁေ လုၵ်ႈလူႇဝႆႉ ႁိူၼ်းသူၼႆႉ ၵျေႃႇၼႃႇ တင်းႁိူၼ်းၼႆႉ ႁႃငိုၼ်းၵေႃႈ ၵျေႃႇၵေႃႈၵျေႃႇ ႁႃငိုၼ်းၵေႃႈႁႃငိုၼ်း။ ၵၢၼ်ႁႃငိုၼ်းၼၼ်ႉ ပဵၼ်ၵၢၼ်ၵျေႃႇၼႃႇ တင်းၵျေႃႇတင်းႁႃငိုၼ်းၼႃႇ လီၼႃႇၼႆႉ။ ၵႃႈတီႈၶဵင်ႇၽြႃးသူ ဢဝ် ၸဝ်ႈမႄႈၸုလသတီ ၵူဝ်းၵႆႇဝႆႉ ယဝ်ႉၵေႃႈ လူႇၵူၺ်ႈသွင်ၵွပ်ႇ မၢၵ်ႇဢုၼ်လုၵ်ႈ ၼမ်ႉပၢတ်ႈႁိူၼ်းသူၼႆႉ တူဝ်ႁူၵ်းၼႃႇ ပိူၼ်ႈႁွင်ႉႁိူၼ်းပၢႆးမွၼ်းဝႃႈ။ လွင်ႈၽၢႆႇပိင်ႇၺႃႇ ဢတ်ႉထရသၼႆႉ လွင်ႈၵျေႃႇလွင်ႈသိူဝ်းၼႆႉ ယူႇတီႈၼႆႈၼႃႇ ငိုၼ်းၵေႃႈမီးၼႃႇ။ မႂ်ႇသုင်ၶႃႈ။ 09 ဢမ်ႇၸႂ်ႈ 01 ၶႃႈ ၵၼ်ႇတေႃးၶႃႈ။ 0169841262 ၼႆႉ ဢမ်ႇလီၶႃႈ ဢၼ်ၼႆႉဢမ်ႇလီ။ 1221 ၼႆႉ ဢမ်ႇလီၶႃႈ ပိူၼ်ႈႁၵ်းၶႃႈ ပိူၼ်ႈႁၵ်းၶႃႈ ပိူၼ်ႈႁၵ်းၶႃႈ။ ၸႂ်ႁဝ်းၵေႃႈဢမ်ႇလီၼႃႇ ပဵၼ်ၵူၼ်းၸႂ်ဢမ်ႇလီၼႃႇ 12 ၼႆႉၼႃႇ ၼမ်ႉၸႂ်ၵေႃႈဢမ်ႇလီ။ ၵူၼ်းၸႂ်ၵေႃႈဢမ်ႇၸႂ်ႈၵူၼ်းလီၶႃႈ ၼမ်ႉၸႂ်ဢမ်ႇလီဢႃႈ ၵူၼ်းတႄႉၵူၼ်းလီယူႇ ၼမ်ႉၸႂ်ဢမ်ႇလီ။ 0619841358 ဢၼ်ၼႆႉၵေႃႈ မၼ်းမီး 13 ဢႃႈ 13 ၼႆႉ မၼ်းလူဝ်ႇၸႂ်ႉၶႃႈ။ မႂ်ႇသုင်ၶႃႈ။ 0633864199 ၼႃႇ။ ဢၼ်ၼႆႉတႄႉ 633 ၼႆႉတႄႉ ပူႇထဝ်ႈၵၼ်းၸၢင်ႉၼႃႇ။ ပူႇထဝ်ႈၵၼ်းၸၢင်ႉ 633 ၼႆႉ ႁႅင်းယႂ်ႇၼႃႇ ၼႃႇ ႁႅင်းယႂ်ႇၼႃႇ။ 0947949239 ၼႃႇ။ ဢဝ်ၶႅမ်ႉၵႄႈၼႆႉ ၶႅမ်ႉၵႄႈၶႃႈ။ လီဢႃႈ လီဢႃႈ။ မၢဝ်ႇတႆးလွႆ သၢႆဝၼ်းလႅင်း။ เลขที่บ้าน 222 ၼႃႇ ပွင်ၵၼ်ၼႃႇ 222 ၼႃႇ မၼ်းၵေႃႈလႆႈ 6 ၼၼ်ႉၼႃႇ။ ပေႃးဝၢၼ်ႈလဵၵ်ႉထီႉ 6 ၼႆႉၵေႃႈ ပဵၼ်ဝၢၼ်ႈသီႇလပႃႇၼႃႇ။ ဢဝ်ၵူၺ်ႈသွင်ၵွပ်ႇ မႃးဢုၼ်ႇလုၵ်ႈလူဝႆႉၼႃႇ။ ပေႃးလူၵူၺ်ႈသွင်ၵွပ်ႇ မႃးဢုၼ်ႇလုၵ်ႈ ႁိူၼ်းၼၼ်ႉၼႃႇ ပဵၼ်ႁိူၼ်း မေႃႁဵတ်း မေႃသၢင်ႈ မေႃဢုပ်ႇ မေႃလၢတ်ႈ မေႃယုမ်ႉ မေႃၶူဝ် မေႃပျၢၵ်ႈ မေႃတွႆႇတိင်ႇ မေႃႁွင်ႉၵႂၢမ်းၼႃႇ။ ပိင်ႇၺႃႇပၢႆးမွၼ်းၼၼ်ႉ ပေႃးမႃးႁႃငိုၼ်းၵေႃႈ ၵျေႃႇၼႃႇ တင်းၵျေႃႇတင်းႁႃ ပွင်ႇဝႃႈပဵၼ်လွင်ႈၵျေႃႇၵႄႈႁႃငိုၼ်းၼၼ်ႉၼႃႇ။ လီၶႃႈ လီၶႃႈ လီၶႃႈ။ 0853024574။ ဢၼ်ၼႆႉဢမ်ႇလီၶႃႈ၊ 30 ၵေႃႈဢမ်ႇလီ၊ 02 ၵေႃႈဢမ်ႇလီ။ ၽူဝ်မေးၵေႃႈဢမ်ႇႁၵ်ႉၵၼ်ၶႃႈဢိူၺ်း။ လႆႈပႅတ်ႈၵၼ်ဢိူဝ်ႈ ထႅင်ႈဢိတ်းၼႃႇ၊ လႆႈပႅတ်ႈၵၼ် လႆႈၽၢတ်ႇၵၼ်ဢိူဝ်ႈ။ ပႅတ်ႈႁႂ်ႈလႆႈ ယႃႇပေၸႂ်ႉ။ ဢၼ်ၼႆႉထႅင်ႈၵေႃႉ 0619069430 ၼႃႇ။ ဢၼ်ၼႆႉၵေႃႈဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈၼႃႇ၊ ဢဝ်ပႅတ်ႈယဝ်ႉၵေႃႈႁႃမႂ်ႇၼေႃႈ။ ယဝ်ႉၵေႃႈ 0808457216 ၼႃႇ။ ဢၼ်ၼႆႉဢမ်ႇလီ၊ 72 ၵေႃႈဢမ်ႇလီ၊ 21 ၵေႃႈဢမ်ႇလီ။ 08 ၼႆႉတႄႉ 08 09 05 ၸိူဝ်းၼႆႉ ၶႂ်ႈၸႂ်ႉၵေႃႈ ယင်းဢမ်ႇႁၢင်ႈၼႃႇ။ ၵူၺ်းၵႃႈ 72 ၵပ်း 21 ၼႆႉ မၼ်းတေပႃးႁဝ်းတုၵ်ႉၶၵႄႈၼႃႇ။ လႆႈတၢင်းတုၵ်ႉၶ ယၢပ်ႇၶၢၼ်ၸႂ် ဢၼ်ဝႃႈၼၼ်ႉၼႃႇ။ ႁိုဝ်ၵေႃႈႁိုဝ် ယၢပ်ႇၵေႃႈယၢပ်ႇ၊ ထႅင်ႈ 5 ပီ ထႅင်ႈ 6 ပီ မၼ်းၵေႃႈမိူၼ်ၵဝ်ႇၼၼ်ႉၼႃႇ။ မိူဝ်ႈလႂ်ၵေႃႈဢမ်ႇမီး မိူဝ်ႈလႂ်ၵေႃႈဢမ်ႇမီး၊ ႁိူၼ်းၵေႃႈဢမ်ႇမီး သူၼ်ၵေႃႈဢမ်ႇမီး ၵႃးၵေႃႈဢမ်ႇမီး ၶမ်းၵေႃႈဢမ်ႇမီး၊ ပူၼ်ႉမႃး 6 ပီလၢႆလၢႆ။ ပေႃးမၼ်းလီၼႆႉၼႃႇ လုင်းသြႃႇ ဢမႃႇၶၢမ်ႇ ပွင်လီ သူၸဝ်ႈႁဵတ်းၵၢၼ်ၵႆႉၵႆႉ ၽၢႆႇၼႂ်း 3 လိူၼ် 6 လိူၼ် 3 ပီ 6 ပီ၊ ပေႃးထိုင် 6 ပီၼႆႉၼႆႉ ၵႂႃႇလႄႇပွႆးႁေ ထၢမ်တႆးၵေႃႉလႃႈ၊ တႆးၵေႃႉမီးၵႃႈႁိုဝ်ၼႃႇ၊ ၵေႃႉဢၼ်မၢႆၽူင်းလီၼၼ်ႉ မီးၼမ်လိူဝ်ၼႃႇ၊ တွင်းဝႆႉလႃႈ။ ၵူၼ်းဢၼ်မီးမၢႆၽူင်းလီၼၼ်ႉ မီးၼမ်လိူဝ်။ ပေႃးဝႃႈမၢႆၽူင်းလီၼႆႉ လႆႈလၢႆမဵဝ်းၼႃႇ၊ ယူႇလီၵိၼ်ဝၢၼ်ၼႃႇ၊ ယေႃးၵႃႇၵေႃႈဢမ်ႇပဵၼ်၊ ၵႃႈယႃၵေႃႈဢမ်ႇသဵင်ႈ၊ ၼႃႈႁိူၼ်းၵေႃႈဢမ်ႇလူႉ၊ ၼႃႈၵၢၼ်ၵေႃႈဢမ်ႇလူႉ၊ ပိူၼ်ႈၵေႃႈၶိုၼ်ႈငိုၼ်းလိူၼ်ပၼ်၊ ယဝ်ႉၵေႃႈ ၵႂႃႇတၢင်းလႂ်ၵေႃႈလွတ်ႈၽေးၼႃႇ၊ မၼ်းမီးၽေး။ ပေႃးမၢႆၽူင်းလီၼႆႉၼႃႇ မၼ်းလီၵူႈမဵဝ်း။ ၵူၼ်းဢၼ်မၢႆၽူင်းဢမ်ႇလီၼၼ်ႉ ၽူဝ်မေးၵေႃႈၽိတ်းၵၼ် မေႃးၵၼ် ပႅတ်ႈၵၼ် ၽၢတ်ႇၵၼ်၊ တီႈယူႇၵေႃႈၵႆႉလႆႈၶၢႆႉ၊ တီႈႁိူၼ်းၵေႃႈၵႆႉလႆႈၶၢႆႉ၊ ၼႃႈၵၢၼ်ၵေႃႈၵႆႉလႆႈၶၢႆႉ၊ ပေႃႈလဵင်ႉၵေႃႈဢမ်ႇမႅၼ်ႈမၼ်း မၼ်းၵေႃႈဢမ်ႇမႅၼ်ႈပေႃႈလဵင်ႉ၊ ငိုၼ်းလိူၼ်ၵေႃႈဢမ်ႇၶိုၼ်ႈ၊ ၵမ်းၵမ်းတူၵ်းၵၢၼ်တူၵ်းငၢၼ်း ၸိူင်ႉၼၼ်ၼႃႇ။ ပေႃးမၼ်းလီၵေႃႈ မၼ်းလီၵူႈမဵဝ်း၊ ပေႃးမၼ်းဢမ်ႇလီၼႆၵေႃႈ မၼ်းဢမ်ႇလီသေမဵဝ်းၼႃႇ။ ၵၼ်တေႃႇၶႃႈ ၵၼ်တေႃႇၶႃႈ။ တူၺ်းထႅင်ႈၵေႃႉ 0821936750။ ဢၼ်ၼႆႉဢမ်ႇလီၶႃႈ၊ 21 ၵေႃႈဢမ်ႇလီ၊ 67 ၵေႃႈဢမ်ႇလီ၊ 50 ၵေႃႈဢမ်ႇလီ။ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 094168527 ၼႃႇ။ ၵႃႈၼႆႉမီး 27 ၼႃႇ။ 27 ၼႆႉ ၼႃႈႁိူၼ်းၵေႃႈဢမ်ႇၸေႇ၊ ငိုၼ်းၶမ်းၵေႃႈဢမ်ႇၸေႇ၊ ၽူဝ်မေးၵၼ်ၵေႃႈဢမ်ႇၸေႇၵၼ်ၼႃႇ။ ၸၢမ်းတႄႉလႄႈ ပေႃးဢမ်ႇယုမ်ႇၵေႃႈ 27 ၼႆႉ မၼ်းလီၼႃႇ။ ဢဝ်ပႅတ်ႈႁႂ်ႈ။ 0931685527 ၼႃႇ။ ဢမ်ႇလီၶႃႈ ဢမ်ႇလီၶႃႈ။ 31 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ။ 088 ၼႃႇ 9652275 ၼႃႇ။ ဢၼ်မီး 27 မိူၼ်ၵၼ်ၼႃႇ။ ပေႃးမီး 27 ၼႆ လူဝ်ႇႁႃမႂ်ႇ။ 27 ၵေႃႈ ပိူၼ်ႈၸႂ်ႉ၊ 37 ၵေႃႈ ပိူၼ်ႈၸႂ်ႉၼႃႇ၊ ပိူၼ်ႈဢဝ်ၶႃႈ၊ ပိူၼ်ႈဝႄႈၵႆၵႆၼႃႇ၊ ဝႄႈၵႆၵႆ ဝႄႈလႆႈလႆႈၼႃႇ၊ ဝႄႈႁႂ်ႈပူၼ်ႉ။ 099 061 5812 ၼႃႇ။ 06 ၵေႃႈဢမ်ႇလီၼႃႇ၊ 06 ၼႆႉဢမ်ႇလီ။ 1221 ဢၼ်ၼႆႉၵေႃႈဢမ်ႇလီ၊ 1881 ဢၼ်ၼႆႉၵေႃႈဢမ်ႇလီ။ ဢမ်ႇလီၶႃႈ ဢမ်ႇလီၶႃႈ။ ဢမ်ႇလီၼႆၵေႃႈ ပႅတ်ႈႁႂ်ႈ လိူၵ်ႈၸႂ်ႉဢၼ်လီမၼ်းၼႃႇ၊ လိူၵ်ႈၸႂ်ႉဢၼ်လီ။ ဢိူဝ်ႈ ၶွပ်ႈၸႂ် ၶွပ်ႈၸႂ်။ တဵၵ်းႁူဝ်မႄႈမိုဝ်းပၼ်ၼမ်ၼမ် ႁႂ်ႈႁၢင်ႈလီ ႁၢင်ႈလီ။ ၶၢဝ်းယၢမ်းလႆႈတဵမ်ဢႃႈ။ တဵၵ်းတုၵ်ႉတၵ်ႉ တုၵ်ႉတၵ်ႉ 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 ၶိုၼ်ႈမႃး။ ဢိူဝ်ႈ ၸွႆႈၵၼ် ပၼ်ႁႅင်းၸႂ်ၵၼ်ၼႃႇ၊ ပၼ်ႁႅင်းၸႂ်ၵၼ်။ မိူၼ်ၵူၼ်းႁွင်ႉၵႂၢမ်းၼိူဝ်ၶဵင်ႇၼႆႉၼႃႇ။ ပေႃးမီးၵူၼ်းတူၺ်းၼမ်ၼမ် ႁႂ်ႈႁုၼ်ႉႁႃႉ ႁုၼ်ႉႁႃႉၼႃႇ၊ မေႃၵႂၢမ်းၵေႃႈ သူလႃႇသတိလူင်း ၵႆႉႁဵတ်းၵႂၢမ်းတႄႉတႄႉ။ ၵူၼ်းတူၺ်းၵေႃႈဢမ်ႇမီးၼႆၼႆႉ မၼ်းၶႂ်ႈႁဵတ်းဢႃႈ ၵႂၢမ်းၼၼ်ႉၼႃႇ။ ပေႃးၵူၼ်းတူၺ်းၼမ်ၼႆ ၶႂ်ႈႁဵတ်းတႄႉတႄႉ၊ ၶႅမ်ႉႁေ ဢမ်ႇၶႅမ်ႉႁေၵေႃႈ ၶႂ်ႈႁဵတ်းတႄႉတႄႉ။ ၵွပ်ႈပိူဝ်ႈဝႃႈ ဝႃႇသၼႃႇပႃး ၸေႇတၼႃႇမီးၼႃႇ။ ႁဝ်းၶႃႈၵိူတ်ႇမႃးပၼ် ပဵၼ်သၢႆလႅင်း တႃႇၵူၼ်းမိူင်းၼႂ်းၵမ်ႇၽႃႇ ဢမ်ႇဝႃႈၽႂ်ၵေႃႈယဝ်ႉၼႃႇ ၵႂၢမ်းဢၼ်ႁဝ်းၶႃႈပွင်ႇၵၼ် ပေႃးမၢၼ်ႈထၢမ် ႁဝ်းၵေႃႈပတ်ႉၵႂၢမ်းမၢၼ်ႈ၊ ပေႃးၶႄႇထၢမ် ႁဝ်းၵေႃႈပတ်ႉၵႂၢမ်းၶႄႇ၊ ပေႃးထႆးထၢမ် ႁဝ်းၵေႃႈပတ်ႉၵႂၢမ်းထႆး၊ ပေႃးတႆးထၢမ် ႁဝ်းၵေႃႈလၢတ်ႈၵႂၢမ်းတႆးၼႃႇ။ ဢၼ်ႁဝ်းမေႃၵႂၢမ်းၶဝ်ၼၼ်ႉ ႁဝ်းၵေႃႈတွပ်ႇလႆႈၵူႈမဵဝ်း။ ႁဝ်းပဵၼ်သၢႆလႅင်းပၼ်ၵူၼ်းၼႂ်းၵမ်ႇၽႃႇ။ ၵမ်ႈၽွင်ႈယူႇတီႈဢိၼ်ႇတူဝ်ႇၼီးသျႃးဝႃႈ ထူဝ်းမႃး ၸွင်ႇလီႁႃႉ လုင်းသြႃႇ။ ၵမ်ႈၽွင်ႈၵေႃႈ ယူႇတီႈမႃႇလေးသျႃး ဢိၼ်ႇတူဝ်ႇၼီးသျႃး ဢေႃးသထရေးလီးယႃးၼႃႇ ထူဝ်းမႃး။ ၵမ်ႈၽွင်ႈၵေႃႈ ယူႇမိူင်းၶႄႇ သိုပ်ႇမႃး ႁဝ်းၵေႃႈလၢတ်ႈၼႄဝႃႈ တူဝ်ၼႆႉလီဢိူဝ်ႈ၊ တူဝ်ၼႆႉမီးငိုၼ်းဢိူဝ်ႈ၊ တူဝ်ၼႆႉလွတ်ႈၽေးဢိူဝ်ႈ၊ တူဝ်ၼႆႉဢမ်ႇလီ၊ တူဝ်ၼႆႉမၼ်းလွတ်ႈၽေး၊ တူဝ်ၼႆႉမၼ်းမီးငိုၼ်း၊ တူဝ်ၼႆႉမီးၽေး ၼႆလၢတ်ႈပၼ်။ ႁဝ်းပဵၼ်သၢႆလႅင်း ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈႁဵတ်းၸိူင်ႉၼႆ။ မိူဝ်ႈၵွၼ်ႇၼႆႉ ပိူၼ်ႈႁဵတ်းပပ်ႉလိၵ်ႈႁႂ်ႈၶၢႆၼႃႇ၊ ပေႃးၽႂ်ၶႂ်ႈမီးတၢင်းႁူႉၼႆ လူဝ်ႇၵႂႃႇသိုဝ်ႉပပ်ႉလိၵ်ႈမႃးဢၢၼ်ႇ။ မိူဝ်ႈလဵဝ်ၼႆႉ ဢမ်ႇလႆႈၵႂႃႇသိုဝ်ႉၶႃႈၼႃႇ သူၸဝ်ႈ သိုဝ်ႉၽူင်းၶႅမ်ႉၶႅမ်ႉ ႁႂ်ႈပိူၼ်ႈၼင်ႈထွမ်ႇၼႆႉ။ ၵူၼ်းလၢတ်ႈမီးၵူႈမဵဝ်းဢႃႈ တေႃႈလဵဝ်ၼႆႉ။ သူၸဝ်ႈၶႂ်ႈႁူႉသင်ၵေႃႈ တူၺ်းဢၼ်ၼၼ်ႉၼႃႇ၊ ၶႂ်ႈထွမ်ႇသင်ၵေႃႈ တူၺ်းဢၼ်ၼၼ်ႉၼႃႇ။ မီးၼမ်ၼႃႇ ၵူၼ်းလၢတ်ႈ။ ပေႃးၶႂ်ႈထွမ်ႇလွင်ႈႁႅင်းတူဝ်ၼပ်ႉၼႃႇ ၸၢင်ႈမႃးထွမ်ႇတီႈပူႇသြႃႇၶူးမိူင်းလီ။ ပေႃးသူၶႂ်ႈထၢမ်လွင်ႈမၢႆၽူင်း ပေႃးသူၶႂ်ႈထၢမ်လွင်ႈတၢင်းႁူႉတၢင်းမဵဝ်းၼႆၵေႃႈ သမ်ႉၵႂႃႇတူၺ်းတၢင်ႇတီႈၼႃႇ မၼ်းမီးယူႇ ပိူၼ်ႈႁဵတ်းဝႆႉၼႃႇ။ ၵူၺ်းၵႃႈ လူဝ်ႇမီးထႅင်ႈၼမ်ၼမ်ဢိူဝ်ႈ ပီႈၼွင်ႉတႆးႁဝ်းၼႆႉ လူဝ်ႇဢွၵ်ႇမႃးထႅင်ႈၼမ်ၼမ်ဢိူဝ်ႈ မႃးလၢတ်ႈၼမ်ၼမ်ဢႃႈ မၼ်းလူဝ်ႇထႅင်ႈၼမ်ၼႃႇ။ မၼ်းမိူၼ်ၸိူင်ႉတၢင်းၵိၼ်ၼႂ်းလၢၼ်ႉၼၼ်ႉၼႃႇ၊ တၢင်းၵိၼ်ၼႂ်းလၢၼ်ႉၼႆႉ ပေႃးမီးၸေးၼႆၵေႃႈ ႁဝ်းၶဝ်ႈလၢၼ်ႉၵေႃႈ ႁဝ်းတေလိူၵ်ႈၵိၼ်ၼႃႇ၊ ႁဝ်းလိူၵ်ႈၵိၼ်သင်ၼႆ ႁဝ်းၵျွၵ်ႉသင်ၵေႃႈ ႁဝ်းလိူၵ်ႈၵိၼ်ဢၼ်ၼၼ်ႉၼႃႇ။ ၼႂ်းလၢၼ်ႉဢႃႁၢၼ်ၼၼ်ႉ ၼႂ်းလၢၼ်ႉတၢင်းၵိၼ်ၼၼ်ႉ ပေႃးႁဝ်းၶဝ်ႈၵႂႃႇၼႂ်းလၢၼ်ႉတၢင်းၵိၼ် ႁဝ်းၵေႃႈတူၺ်းမေႇၼူးမၼ်းၼႃႇ၊ ႁဝ်းတေလိူၵ်ႈၵိၼ်သင် ႁဝ်းတေသင်ႇသင်ၵိၼ်ၼႆ ႁႂ်ႈမိူၼ်ၸိူင်ႉၼၼ်ၵႃႈ။ ဢွၵ်းဢေႃႁဝ်းၼႆႉ ဢွၵ်းဢေႃၵူၼ်းၼႆႉ ၵွင်ႈလူဝ်ႇဢႃႁၢၼ်ၼႃႇ၊ ဢႃႁၢၼ်တၢင်းႁူႉၼႃႇ၊ ဢႃႁၢၼ်ပၢႆးဝူၼ်ႉ ဢႃႁၢၼ်ဢွၵ်းဢေႃ ႁႂ်ႈၵူၼ်းမႃးလၢတ်ႈၼမ်ၼမ်ဢႃႈ လွင်ႈပၢႆးယႃထိူၼ်ႇ လွင်ႈပၢႆးယူႇလီၼႃႇ လွင်ႈပၢႆးပိင်ႇၺႃႇ လွင်ႈၵၢၼ်ႁၵ်ႉဝၢၼ်ႈမိူင်းၸဝ်ႈၵဝ်ႇ လွင်ႈလိၵ်ႈလၢႆး လွင်ႈပၢႆးမၢၵ်ႈမီး ၼမ်ၼႃႇ ဢၼ်လူဝ်ႇၼႆႉၼႃႇ လူဝ်ႇလၢတ်ႈထႅင်ႈၼမ်ၼႃႇ ၵိူတ်ႇမႃးထႅင်ႈ ပေႃႇမႃးထႅင်ႈ မီးမႃးထႅင်ႈ ၼမ်ၼမ်ဢႃႈ ၸူမ်းဢႃႈ ၸူမ်းၼႃႇ ၽိုၵ်းလၢတ်ႈ ပေႃးၶႂ်ႈလၢတ်ႈပၢႆးမၢၵ်ႈမီးၵေႃႈ ၵႂႃႇတူၺ်းၶၢဝ်ႇပၢႆးမၢၵ်ႈမီး ႁႂ်ႈၶိုၼ်းမႃးလၢတ်ႈ။ ပေႃးၶႂ်ႈတူၺ်းပၢႆးမၢၵ်ႈမီးၼႆႉ လူဝ်ႇလၢတ်ႈဢႃႈ၊ မၼ်းလူဝ်ႇၵူႈၵေႃႉ ပၢႆးမၢၵ်ႈမီးၼႆႉၼႃႇ။ မိူၼ်မိူင်းသိင်ႇၵပူဝ်ႇၼႆႉ မိူင်းလဵၵ်ႉၵၼ်ၵူၺ်း၊ ပၢႆးမၢၵ်ႈမီးၶဝ်ၶိုၼ်ႈယႂ်ႇၼႃႇ ၼႃႇ။ ပေႃးပီႈၼွင်ႉတႆးၼႆႉ ပေႃးႁဝ်းမႃးမိူင်းထႆးၼႆႉ ႁဝ်းဝႃႈ ပၢႆးမၢၵ်ႈမီးမိူင်းထႆးၶိုၼ်ႈယႂ်ႇၼႃႇ။ ပေႃးႁဝ်းမႃးယူႇမိူင်းထႆးၼႆႉ ပီႈၼွင်ႉထႆးၼႆႉ သမ်ႉၵႂႃႇႁဵတ်းၵၢၼ်ၼွၵ်ႈမိူင်းထႅင်ႈၵွၼ်ႇၼေႃႈ။ ၼွၵ်ႈမိူင်းသမ်ႉၶိုၼ်ႈယႂ်ႇလိူဝ်ၼႆႉၼႃႇ။ ပိူၼ်ႈဝႃႈ ႁဝ်းႁၼ်လွႆလုၵ်ႈၼႆႉသုင်ၼႃႇ၊ လွႆဢၼ်သုင်လိူဝ်ၼႆႉ သမ်ႉမီးထႅင်ႈၼႃႇ၊ ပိူၼ်ႈဝႃႈၼၼ်ၼႃႇ။ တၢင်းႁူႉၵေႃႈမိူၼ်ၵၼ်ၼႃႇ၊ တၢင်းႁူႉၼိူဝ်တၢင်းႁူႉ သြႃႇၼိူဝ်သြႃႇ မီးထႅင်ႈ လူဝ်ႇႁႃတိၵ်းတိၵ်း လဵပ်ႈႁဵၼ်းတိၵ်းတိၵ်းၼႃႇ။ ပေႃးႁဝ်းပွင်ႇၸႂ်ၼႆ ႁဝ်းၶိုၼ်းမႃးလၢတ်ႈပၼ်ပေႃႈမႄႈပီႈၼွင်ႉထွမ်ႇ မီးမႃးထႅင်ႈၼမ်ၼမ်ၼႃႇ။ 0830527293 ဢၼ်ၼႆႉမၼ်းလီ၊ 30 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ၊ 72 ၵေႃႈဢမ်ႇလီ၊ ဢဝ်ပႅတ်ႈႁႂ်ႈ 0992167435 ၼႆႉဢမ်ႇလီ၊ 21 ၵေႃႈဢမ်ႇလီ၊ 67 ၵေႃႈဢမ်ႇလီ၊ ဢဝ်ပႅတ်ႈႁႂ်ႈ 0992563998 ဢၼ်ၼႆႉလႆႈၶႃႈ။ 0881429957 ၼႃႇ မၼ်းမီး 1881 ၼႆႉ ပဵၼ်ၸႂ်ႈ မၢႆႁွင်ႈ 147 မၢႆႁွင်ႈၼႃႇ မၢႆႁွင်ႈၼႆႉၵေႃႈ 7 ပွင်ၵၼ် မီး 11 ၼေႃႈ။ ဢၼ်ၼႆႉမီး 12 ၼႃႇ၊ မီး 12 ၼႆႉ လူဝ်ႇတႅမ်ႈပဵၼ်တူဝ်ၶမ်း မၼ်းလီ ဢၼ်ၼႆႉ ၵႂႃႇတႅမ်ႈပဵၼ်တူဝ်ၶမ်း ၵႂႃႇသိုဝ်ႉမႆႉ ဢၼ်ပဵၼ် ပေႃးဝႃႈဝၼ်းဢႃးတိတ်ႉၼႆႉ မီးထၼူၼ်ၵူၼ်းလိူၼ်းၼၼ်ႉ ၵႂႃႇလၢတ်ႈပိူၼ်ႈတႅမ်ႈပၼ် ႁႂ်ႈပဵၼ်တူဝ်ၶမ်းၼႃႇ ပိူၼ်ႈတႅမ်ႈပၼ်ၼႃႇ ၵႂႃႇပႂ်ႉဢဝ်ၵမ်းလဵဝ်ဢႃႉ ၶဝ်ႁဵတ်းပၼ်ၼေႃႈ ၼႃႇ မီးတီႈဝၼ်းဢႃးတိတ်ႉၼႆႉ ၵႂႃႇထၼူၼ်ၵူၼ်းလိူၼ်းၼႃႇ မီးၼမ်ၼႃႇ ၶဝ်တႅမ်ႈပဵၼ်တူဝ်ထွင်း ႁႂ်ႈၶိုၼ်းမႃးတိတ်းသႂ်ႇၶိုၼ်းၼႃႇ လႆႈဢႃႉ ယူႇလႆႈဢႃႉ လၢႆးၵႄႈမီးယူႇ ယဝ်ႉၵေႃႈ 086449078 ဢၼ်ၼႆႉဢမ်ႇလီ 07 ၼႆႉ 0993484434 မၼ်းဢမ်ႇလီႁၵ်ႉၶႃႈ ဢၼ်ၼႆႉၼႆႉ မၼ်းဢမ်ႇလီႁၵ်ႉ မၼ်းဢမ်ႇလီႁၵ်ႉၶႃႈ မၼ်းၶၢတ်ႇမဵတ်ႉတႃႇ မၼ်းဢမ်ႇလီႁၵ်ႉ ဢဝ်ပႅတ်ႈႁႂ်ႈလႃႈ ၼႃႇ ႁႃမႂ်ႇၶႃႈၼေႃႈ ႁၼ်ၶႅမ်ႉၶႅမ်ႉၸႂ်ႉၶႃႈၼေႃႈ ဢဝ်မဵတ်ႉတႃႇ မဵတ်ႉတႃႇလီၼၼ်ႉၼႃႇ သူႇလူဝ်ႇၵႃႇႁႃ 2442 2662 2882 2992 1991 1551 1441 3663 3993 4664 4554 4224 4994 5665 5115 5115 5995 6226 6336 6446 6556 6996 7887 7997 8998 8228 99 ၼႃႇ သူၸဝ်ႈလူဝ်ႇႁႃၸိူင်ႉၼၼ်ၵႃႈ ႁႂ်ႈၶႅမ်ႉၶႅမ်ႉၵႃႈ ၼႃႇ ယႃႇပေၸူးငၢႆႈ ပေႃးၸူးငၢႆႈၼႆႉ မၼ်းၶႅမ်ႉၶႃႈ ပေႃးၸူးငၢႆႈၼႆႉ မၼ်းဢမ်ႇလီသေမဵဝ်း ၵူၼ်းၸူးငၢႆႈၼႆႉ ႁဝ်းလူဝ်ႇၶတ်းၸႂ် လူဝ်ႇသႂ်ႇၸႂ်ၼႃႇ တႃႇတူဝ်ၸဝ်ႈၵဝ်ႇတေလႆႈလီ တႃႇပၢႆးမၢၵ်ႈမီးၸဝ်ႈၵဝ်ႇ တႃႇပၢႆးယူႇလီၸဝ်ႈၵဝ်ႇ တႃႇၼႃႈႁိူၼ်းၸဝ်ႈၵဝ်ႇ တႃႇၽဝၸဝ်ႈၵဝ်ႇ တေၶိုၼ်ႈယႂ်ႇမႂ်ႇသုင်ၼႆႉ ႁဝ်းလူဝ်ႇၶတ်းၸႂ်ႁင်းၽႂ်ႁင်းမၼ်းၼႃႇ ႁဝ်းလူဝ်ႇၶတ်းၸႂ်ႁင်းၵူၺ်းႁဝ်း ႁဝ်းလူဝ်ႇတူၺ်းၶိုၼ်းတူဝ်ၵဝ်ႇႁဝ်းၼႆႉၼႃႇ ဢၼ်လႂ်တေလီၵေႃႈႁဵတ်း ဢၼ်လႂ်တေၶႅမ်ႉၵေႃႈႁႃမႃးၸွႆႈ ဢၼ်လႂ်တေမၼ်းၸွႆႈႁဝ်းလႆႈၵေႃႈ ႁဝ်းႁႃမႃးၼႃႇ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်ပိူၼ်ႈ ဢဝ်တၢင်းႁူႉ ဢဝ်ထၢတ်ႈၸိူဝ်းၼႆႉ မႃးတွၼ်ႈပၼ်ၵၼ်လၢႆလၢႆ ႁႄႉၵေႃႈ ႁႂ်ႈၵူၼ်းႁဝ်းၼႆႉ လႆႈၶိုၼ်ႈယႂ်ႇမႂ်ႇသုင်။ ပိူၼ်ႈမုင်ႈမွင်းဝႃႈ ပေႃးဝႃႈဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင် ပေႃးၵူႈၵေႃႉပဵၼ်ၵူၼ်းမီးၼႃႇ မၼ်းတေပဵၼ်မိူင်းမီးပၢႆးမၢၵ်ႈမီးၵႅၼ်ႇၶႅင်ၼႃႇ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ မႁႃႇဢမ်းၼၢတ်ႈ ပၢႆးမၢၵ်ႈမီးၼႆႉ ပဵၼ်လွင်ႈၶိုၼ်ႈယႂ်ႇမႂ်ႇသုင်ၵူၼ်းႁဝ်း။ ပေႃးၵူၼ်းႁဝ်းၼႆႉ ပေႃးၵူၼ်းပဵၼ်ယေႃးၵႃႇၼမ် ၵူၼ်းယေႃးၵႃႇပဵၼ်ၼမ် တုၵ်ႉၶၼမ် ဢိုပ်းယၢၵ်ႈၼမ် ၶၼ်ၸႂ်ၼမ်ၼႆႉ ဝၢၼ်ႈမိူင်းၵေႃႈတုၵ်ႉၶၼႃႇ လူင်ပွင်ၸိုင်ႈၵေႃႈတူၵ်းၵမ်းလဵဝ် တူၵ်းတုၵ်ႉၶၵမ်းလဵဝ်။ ပေႃးဝၢၼ်ႈမိူင်း ပေႃးၵူၼ်းၵူႈၵေႃႉႁႃဢဝ်တၢင်းႁူႉမႃးသႂ်ႇၸႂ်ႁေလႄႈ ႁဵတ်းႁႂ်ႈတူဝ်ၵဝ်ႇႁႂ်ႈ ပေႃးယူႇပေႃးၵိၼ်ႁေ ႁႂ်ႈမၢၵ်ႈမီးၶိုၼ်ႈမႃးလႆႈၼႆႉ ဝၢၼ်ႈမိူင်းၼၼ်ႉ ၶိုၼ်ႈယႂ်ႇမႂ်ႇသုင်ၼႃႇ။ ၵူၼ်းဝၢၼ်ႈလႂ်ၵေႃႈယဝ်ႉ ၵူၼ်းၵေႃႉလႂ်ၵေႃႈယဝ်ႉ ၵူၼ်းတီႈလႂ်ၵေႃႈယဝ်ႉ လူဝ်ႇၶတ်းၸႂ်လွင်ႈပၢႆးယူႇလီ ႁႂ်ႈလွတ်ႈၽေး ပၢႆးၵိၼ်ယမ်ႉႁႂ်ႈမီးႁႅင်း ပၢႆးႁႃငိုၼ်းမၢၵ်ႈမီး ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉ လူဝ်ႇၶတ်းၸႂ်ၼႃႇ။ ပေႃးမၼ်းလီၵေႃႈ ပႅတ်ႈႁႂ်ႈလႃႈ ယႃႇပေသိူဝ်းလၢႆမၼ်းၼႃႇ။ လူဝ်ႇလႆႈသိူဝ်းလၢႆၸႂ်ၸဝ်ႈၵဝ်ႇၼႆႉ လူဝ်ႇသိူဝ်းလၢႆ။ ပေႃႈမႄႈႁဝ်းႁဵတ်းမႃးပၼ်ပွၵ်ႈလဵဝ်ၵူၺ်း ပေႃးတၢႆယဝ်ႉၼႆ မၼ်းမီးထႅင်ႈဢႃႈ။ မၢႆၽူင်းၼႆႉ ႁဝ်းဢၼ်ၼႆႉ ဢမ်ႇၵျိူၵ်ႈၼႆ ထိုမ်ႈပႅတ်ႈလႄႈ မိူဝ်ႈၽုၵ်ႈၵေႃႈႁႃမႂ်ႇၵႃႈ။ ႁႃမိူဝ်ႈၽုၵ်ႈဢမ်ႇလႆႈ ႁႃမိူဝ်ႈႁိုဝ်း၊ ႁႃမိူဝ်ႈႁိုဝ်းဢမ်ႇလႆႈ ႁႃမိူဝ်ႈၼိုင်ႈၼႃႇ။ ႁႃဝၼ်းဢမ်ႇလႆႈၵေႃႈ ႁႃ 3 ဝၼ်းၼႃႇ၊ 3 ဝၼ်းဢမ်ႇလႆႈၵေႃႈ 5 ဝၼ်းၼႃႇ။ ပေႃးႁဝ်းဢၢၼ်းပဵၼ်ၵူၼ်းမီး ပေႃးႁဝ်းဢၢၼ်းပဵၼ်ၵူၼ်းလီ ပေႃးႁဝ်းဢၢၼ်းပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင်ၼႃႇ ႁဝ်းယႃႇပေယူႇၸရိူဝ်ႇၸရႃႇၼႃႇ။ ပေႃးယူႇၸရိူဝ်ႇၸရႃႇၼႆႉ မၼ်းတေတုၵ်ႉၶ တူဝ်ႁဝ်း ၸိူဝ်ႉၶိူဝ်းႁဝ်း လုၵ်ႈလၢင်းႁဝ်း လုၵ်ႈမေးႁဝ်း လုၵ်ႈလၢၼ်ႁဝ်း ၼႃႈတႃႁဝ်းၵေႃႈတေတူၵ်း သရေႇႁဝ်းၵေႃႈတေတူၵ်း ပေႃးႁဝ်းတုၵ်ႉၶ။ ႁဝ်းလူဝ်ႇႁႃပၢႆးမၢၵ်ႈမီးႁႂ်ႈၵႅၼ်ႇၶႅင် ပၢႆးမၢၵ်ႈမီးႁႂ်ႈၶိုၼ်ႈယႂ်ႇ လၢႆးလႆႈႁဝ်းႁႂ်ႈတူဝ်ႈတွၼ်းမႃးၼႃႇ။ ဢဝ်ၶႅမ်ႉၶႅမ်ႉၸႂ်ႉၼႃႇ ၸႂ်ႉလီလီၶႃႈ ပေႃးဢမ်ႇလီၵေႃႈပႅတ်ႈႁႂ်ႈ။ မၢႆႁိူၼ်း မၢႆႁိူၼ်းၼႃႇ မၢႆသင်ဢႃႇ ၸိူင်ႉၼႆ ၵေႃႈ 115 ၼေႃႈ မီးတူဝ် 7 115 မီးတူဝ် 7 ၼႃႇ ပွင်ၵၼ်လႆႈတူဝ် 7 ၼႃႇ။ ၽၢႆႇၼွၵ်ႈလီ ၽၢႆႇၼႂ်းၼႆႉ ဢမ်ႇပေႃးလီ။ ပေႃးပိူၼ်ႈတူၺ်းၼႆႉ ႁိူၼ်းၼႆႉ လႅပ်ႈၵျေႃႇၵႄႈၼႃႇ။ ပေႃးပိူၼ်ႈလွမ်တူၺ်းၼႆႉ မၢင်ႇၶၢင်ႇ ၵႅၼ်ႇၶႅင် ႁၵ်ႉၵၼ် ၽွမ်ႉၵၼ်။ တၢင်းၼႂ်း ပဵၼ်ၵူၼ်းၶဵတ်ႇ တၢင်းၽႂ်မၼ်း ပဵၼ်ၵူၼ်းတီႈ မီးလွင်ႈတုၵ်ႉၶၸႂ် တၢင်းၽႂ်မၼ်း။ ၵွပ်ႈပိူဝ်ႈၸိူင်ႉၼၼ် ႁဵတ်းပဵၼ်တူဝ်ၶမ်းႁေလႃႈ။ ပေႃးႁဵတ်းတူဝ်ၶမ်းၼႆလီၼႃႇ။ မၢႆႁိူၼ်းသူၸဝ်ႈၼၼ်ႉ ဢဝ်တူဝ်ၶမ်းႁဵတ်း ပေႃးႁဵတ်းတူဝ်ၶမ်းတႄႉ မၼ်းလီၼႃႇ ယူႇလႆႈၶႃႈ။ ၵႂႃႇၸၢင်ႈပိူၼ်ႈ ႁဵတ်းပဵၼ်တူဝ်ၶမ်းႁေ ၶိုၼ်းမႃးတိတ်းႁႂ်ႈမိူၼ်ၵဝ်ႇၼၼ်ႉၼႃႇ။ 094 773 1002။ ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ 73 ၵေႃႈဢမ်ႇလီ 31 ၵေႃႈဢမ်ႇလီ 002 ၵေႃႈဢမ်ႇလီ။ 086 821 3930 ဢၼ်ၼႆႉဢမ်ႇလီ။ 2112 ၵေႃႈဢမ်ႇလီ 30 ၵေႃႈဢမ်ႇလီ။ 13378824192 ၼႃႇ။ ဢၼ်ၼႆႉတႄႉ 13 တင်း 37 ၼၼ်ႉၼႃႇ ၼႃႇ တီႈဢမ်ႇလီၼႆႉၼႃႇ။ 189820792 ၼႃႇ ၼႆႉၵေႃႈဢမ်ႇလီၶႃႈ။ မၼ်းလူဝ်ႇႁႃမီးငိုၼ်းမၼ်းၼႃႇ။ ပေႃးတေၸႂ်ႉ 8 ၼႆၵေႃႈ ႁႂ်ႈမီး 8228 8778 ပေႃးတေၸႂ်ႉ 8 ၵေႃႈ ပေႃးတေၸႂ်ႉတူဝ် 6 ၼႆၵေႃႈ 6336 6446 6556 6996 ႁႂ်ႈၼႆ ပဵၼ်မီးငိုၼ်း မီးငိုၼ်းၼမ်ဢႃႈ။ ပေႃးသူၸဝ်ႈၸႂ်ႉတူဝ် 6 ၵေႃႈ ပေႃးၸႂ်ႉတူဝ် 1 ၼႆၵေႃႈ 1991 ၼႃႇ။ ပေႃးၸႂ်ႉတူဝ် 2 ၵေႃႈ 2442 2662 2882 2992 ပေႃးၸႂ်ႉတူဝ် 2။ ပေႃးၸႂ်ႉတူဝ် 3 ၵေႃႈ 3663 3993 ပေႃးၸႂ်ႉတူဝ် 3။ ပေႃးၸႂ်ႉတူဝ် 4 ၼႆၵေႃႈ 4224 4664 4554 4994 ပေႃးၸႂ်ႉတူဝ် 4။ ပေႃးၸႂ်ႉတူဝ် 5 ပေႃးၵဵၵ်ႉတူဝ် 5 ၼႆၵေႃႈ 5115 5665 5335 5995 ပေႃးၸႂ်ႉတူဝ် 5 ပေႃးၵဵၵ်ႉတူဝ် 5။ ပေႃးၵဵၵ်ႉတူဝ် 6 ၼႆၵေႃႈ 6116 6226 6336 6446 6556 6669 ၼႃႇ ပေႃးၸႂ်ႉတူဝ် 6 6996။ ပေႃးၸႂ်ႉတူဝ် 7 ၼႆၵေႃႈ 7887 7997 ၼႃႇ ပေႃးၸႂ်ႉတူဝ် 7။ ပေႃးၸႂ်ႉတူဝ် 8 ၼႆၵေႃႈ 8228 8778 8998 ၼႃႇ ပေႃးၸႂ်ႉတူဝ် 8။ ပေႃးၸႂ်ႉတူဝ် 9 ၼႆၵေႃႈ 9999 ၼႃႇ။ 9 ၼႆႉ တႆးၵေႃႈမီးၼမ်ၼႃႇ ၼႃႇ ပွင်ႁၢင်ႈၵေႃႈလႆႈၵူႈဢၼ်ၼႃႇ။ ၼၼ်ႉၼႃႇ ႁႂ်ႈသူၸဝ်ႈပဵၼ်သထေး ႁႂ်ႈသူၸဝ်ႈပဵၼ်ၵူၼ်းမၢၵ်ႈၵူၼ်းမီး လိူၵ်ႈဢၼ်ၶႅမ်ႉၶႅမ်ႉ ၸႂ်ႉၽႂ်မၼ်းၼေႃႈ။ ၶၢဝ်းယၢမ်းတဵမ်ၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ၵျေးၸူးယႂ်ႇ ၵူႈၵေႃႉၵူႈၵူၼ်း ယိၼ်းၸူမ်းၼမ်ၼမ် တီႈႁဝ်းႁဵတ်းၵေႃႉၵၼ် လႄႈ ထွမ်ႇၶၢဝ်ႇလၢတ်ႈၼႃႇ။ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း မီးငိုၼ်းမီးၶမ်း ႁႂ်ႈပဵၼ်သထေးလူင်ၶႃႈၼေႃႈ။ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်းသေၵမ်းၶႃႈ။ ဢေႃႈ မိူၼ်ၵၼ်ၶႃႈ မိူၼ်ၵၼ်ၶႃႈ။ သႃႇထုၶႃႈၼေႃႈ။ သႃႇထုၶႃႈ သႃႇထုၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၽူပ်ႉၵၼ်ထႅင်ႈဝၼ်းမႂ်ႇ မႃးၽူပ်ႉ ပေႃးမီးၶၢဝ်းယၢမ်းၶႃႈၼေႃႈ။ မႂ်ႇသုင်ၶႃႈ။